သင်ဝႃႈ တႆးၸဵမ်ၽႆး သွမ်ႇသွမ်ႇ ၶဵဝ်ၶဵဝ်လႅင်လႅင် လိူင်လိူင် ပေႃးၸီႉၶႆႈဢဝ် ၵႅၼ်ႇလီမုင်ႈတူၺ်းႁၼ်ၼေႃႈ။ ဢၼ်ၼႆႉသေၵေႃႈ တူၺ်းၶႃႈလူး ၸဝ်ႈႁဝ်း ၵႅၼ်ႇလီယွင်ႈလီဢၢမ်း။ ၼႆႉၵေႃႈ ၽွမ်ႉၵၼ်ႁဵတ်းပဵၼ်ပွႆး ၸွတ်ႇဢွၵ်ႇဝႃႈ ၶႃႈမိူဝ်ႈလဵဝ်ၼႆႉသေၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ။ လိူၼ်ၼိုင်ႈပူၼ်ႉၵႂႃႇ ဢတႃႇလိူၼ်ၼိုင်ႈ ၸိုင်သမ်ႉမႃးသိုပ်ႇသေလႄႈ ၵပ်းမႃးတၢမ်း ဢမ်ႇတႄႉၼေႃႈ ၸိူဝ်ႉၶိူဝ်းပုတ်ႉထၽႃႇသႃႇ သႃႇသၼႃႇႁဝ်း ပေႉမီးၼမ်ဝၼ်းၼႆႉၼေႃႈ။ သင်ဝႃႈ ပႂ်ႉထွမ်ႇၵွၼ်ႇ ၺႃႇတိပီႈၼွင်ႉ တင်းသဵင်ႈလႅင်ၵႃႇ ပသၢတ်ႈတႃႇ ဢုပ်ႇၶႆႈယင်း ပၼ်မၼ်းၶမ်ယဝ်ႉ ၶၢဝ်းမိူင်း ႁူႉလၢတ်ႈၽွႆႈၽႄႈၼႄတင်း သင်ဝႃႈ ပေႃးထိုင်လိူၼ်ၵထိင်ႇ လိူၼ် 12 မႃးၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ ၶုၼ်ဢိၵ်ႇႁူမ်ႇၵူပ်းၼၢင်း ဢၼ်ၼႆႉသေၵေႃႈ တူၺ်းလူပွႆးလူ သင်ၵၼ်ၸဝ်ႈႁဝ်းၶဝ်ၼႆႉၼႃႇ။ သင်ဝႃႈၼႆၵေႃႈ လဵၵ်ႉယႂ်ႇမႂ်ႇၵဝ်ႇထဝ်ႈၼုမ်ႇ ဝႃႈ ယုမ်ႇၵၢမ်ႇၶၢမ်ႇဢဝ် ပိတ်ႉၸီႇလေႃးၵီႇၸီႇၸႅၼ်ႇ ႁဵတ်းပဵၼ်တႃႇၼတႃႇတပႃး ၵူႈလွင်ႈ ဢမ်ႇပွႆႇပၼ်မၼ်းမဝ်ၶႂ်ႈဢဝ် ဢွၼ်ၽွမ်ႉၵၼ် ထပ်ႉတၢၼ်းယၢၼ် သင်ႇၶႃႇတေႃႇၶမ်းၸဝ်ႈလၢႆပႃး။ ၼႆႉတႄႉ ၸွမ်းၼင်ႇ ပုတ်ႉထၽႃႇသႃႇ သႃႇသၼႃႇႁဝ်းၶႃႈၼႆႉ ၵေႃႈဢမ်ႇငၢႆႈငၢႆႈၼင်ႇၵဝ်ႇဝႃႈ ပေႃးဝႃႈ ထိုင်မိူဝ်ႈၶၢဝ်းၶိင်ႇလိူၼ်ၸဝ်ႈ တူၵ်းပွင်ႇၽႅဝ်မႃး ၶၢဝ်းဢၼ်လိူၼ် 12 ၼႆႉတႄႉ ၵူႈဢိူင်ႇဢိူင်ႇ ၵူႈမိူင်းမိူင်း ၵူႈတီႈတီႈ ယင်းၽွမ်ႉၵၼ် ၵျၢမ်ႇၶိုင်ဝူၼ်ႉၸဵၼ်ႇၸႃး ဢၼ်ၼႂ်းမိူင်းတႆးသၢင်ႈသဝ်းၵေႃႈ ၸွင်ႇတေႁဵတ်းလွင်ႈပွႆးၸဝ်ႈၶူးမေႃႈၼႆၼႃႇ။ သင်ဝႃႈထွမ်ႇၵွၼ်ႇ ၺႃႇတိပီႈၼွင်ႉ တင်းသဵင်ႈတင်းၵေႃႉၼေႃႈ ပေႃးထိုင်လိူၼ်ၵထိင်ႇၼႆ ၵူႈတီႈတီႈ ၸင်ႇၽွမ်ႉၵၼ် ႁဵတ်းပဵၼ်ပွႆးဢွၼ်ႇယုၵ်ႉယေႃး ၸဝ်ႈၶူးမေႃႈၼႃႇ ဢေႃႈ ၸဝ်ႈလီမုင်ႈတူၺ်းၵေႃႉၼေႃႈ ၵူႈတီႈၵူႈတၢင်း မႂ်ႇသႂ် သင်ဝႃႈတူၺ်းလူး ၽူႈမေႃႁေႃးလိၵ်ႈႁေႃးထမ်း တြႃးတေႃႇၽြႃးပဵၼ်ၸဝ်ႈ ၵေႃႈဢမ်ႇငၢႆႈငၢႆႈၼင်ႇၵဝ်ႇ ၼင်ႇႁိုဝ်သဵင်ဢွၼ်ႇတေသမ်ႉထုၵ်ႇမႅၼ်ႈဝႃႈ ႁူပီႈၼွင်ႉတင်းသဵင်ႈ ယင်းပွႆႇသဵင်ႁွင်ႉလၢႆၵမ်း ထမ်းတြႃးၸဝ်ႈႁေႃးထၢၼ်ႈ ပေႃးၸွတ်ႇသဵင်ၼၼ်ႉပၼ်ဢွၼ်ႇၼႆၼႃႇ။ သင်ဝႃႈၼႆ ပႆၵႃႈတီႈၶႃႈ ထွမ်ႇၵွၼ်ႇၼေႃႈ ယႃႇႁႂ်ႈမၼ်းသၼ်ႇသိၼ်သူၼ်ၼေႃႈ။ ဢၼ်ၼႆႉ ၶႅၼ်းလႄႈ တူဝ်ၸိုင်ႁႂ်ႈမၼ်းထၢၼ်ႈ ပေႃးပွင်ႇႁူတႆး။ ၸင်ႇၵွႆႈၽွမ်ႉၵၼ်ႁဵတ်းလူဝႃႈ ပွႆးၸဝ်ႈပဵၼ်ၸဝ်ႈ ဢမ်ႇၵႃးႁူမ်ႈပႃးပွႆႇ ပၼ်ထႅင်ႈဝူင်းၽႆး မိၼ်ၶိုၼ်ႈမိူဝ်းႁွတ်ႈၸွမ်ၽႃႉ မွၵ်ႇမၢႆသၢႆၼမ်ႉၼၢႆးၵေႃႈ ႁၢႆလူင်ပိုၼ်းၼႆၼႃႇ။ သင်ဝႃႈလႅင်ၵႃႈၽႃႈတွႆႇ ပွႆႇတမ်းဝႆႉၵၼ်ဢၢႆႈ ၵွၼ်ႇၵႃႈ ၵွပ်ႈပိူဝ်ႈသဵင်ၶဝ် ၵႅၼ်ႇၵွႆဢိုၼ်ႇၼေႃႈ ၵွပ်ႈပိူဝ်ႈဢမ်ႇလႆႈႁေႃးၽိုၼ်ၼေႃႈ ပဵၼ်ၸိူင်ႉႁိုဝ်ၵေႃႈ ႁဵတ်းၼွၵ်ႈဢဝ်ၵူၺ်း။ သင်ၸိူင်ႉပိူင်ၵႂႃႇၽိတ်းၵႂႃႇ ၺႃႇတိပီႈၼွင်ႉတင်းသဵင်ႈ ၸဝ်ႈၶႅၼ်းတူၵ်းၽင် ပွႆႇပၼ်ၶဝ်တူၺ်း မိူဝ်းၼႃႈမႃးတဵမ်မေႃႈ ၵေႃႈတေသမ်ႉၽိုၵ်းႁႂ်ႈမၼ်းမေႃၼႆၼႃႇ။ သင်ဝႃႈၵမ်းၼႆႉ တဵၼ်းသုၽသီႇတႃႇ မင်ႇၵလႃႇပၼ်ပီႈၼွင်ႉတင်းၵေႃႉ ၸိုင်ႁႂ်ႈပေႃးလႆႈလီ ၵူႈၵေႃႉၵူႈၵူၼ်း ၵေႃႈမူၼ်ႈလူၼ်ႉပျေႃႇၸႂ်သိူဝ်း။ ၶဝ်ၼႆႉၵႂႃႇၼႃႈလႄႈ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇဝႃႈ ၵႃႉၵေႃႈတၼ်းယၼ်ၵေႃႈၶိုၼ်ႈ ဝၵ်းၵေႃႈၺႃးႁႃၵေႃႈလႆႈဝႃႈ ၵူႈၵေႃႉၵူႈၵူၼ်း ၶႃႈတွင်းထွမ်ႇၵၼ်ၼႃႈ ယၢမ်းမိူဝ်ႈဢုပ်ႇသူဝ်ႇၶႂ်ႈလွင်ႈပျႃး ဢဝ်ၵၼ်ႁႂ်ႈၵႂႃႇဝၼ်းတႃႇမိူဝ်းၼႃႈ ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈထုၵ်ႇ ၽုၵ်ႇသင်ၵေႃႈဢွၵ်ႇ မီးမွၵ်ႇယဝ်ႉ ၸင်ႇမီးမၢၵ်ႇတၢပ်ႇတိူၼ်း ၵဵင်ႇၵႃႈ ၽွင်းတႃႇလဵဝ်ၼႆႉ ၵူၼ်းၵျေႃႇမေႃၽလင်ၶဝ်သူးတွင်းပၼ်ၼႆၼေႃႈ။ ထဝ်ႈမေႃယူႇမေႃၵိၼ် ထဝ်ႈမီးသိၼ်မီးၵုင်ႇ ထဝ်ႈပွင်ထဝ်ႈလႅင်း ပိူၼ်ႈႁၵ်ႉပႅင်းၵူႈၵေႃႉ ထဝ်ႈမေႃယိူၼ်ႉမေႃထိင်း လုၵ်ႈၸၢႆးယိင်းဢမ်ႇယၢႆႈ ထဝ်ႈမေႃသင်ႇမေႃသွၼ် ၵူၼ်းမိူင်းဢွၼ်ၵၼ်ႁၵ်ႉ ထဝ်ႈလၢတ်ႈၵႂၢမ်းတြႃး ၽႂ်ၵေႃႈမႃးၸူမ်းလူ ထဝ်ႈဢမ်ႇပွင်ႇၼႄၽႂ် ပိူၼ်ႈမႅၼ်ႈၸႂ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႈၵဵဝ်ႇၸႃႇ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈတေႃႇ ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆးပေႃး မၼေႃးၵၢမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး ၵွပ်ႈပိူဝ်ႈမီးသႅင်ၽႆးထွင် ပိူင်ပၼ်မၼေႃးၵၢမ်ႇ လႆႈႁပ်ႉၶၢမ်ႇဢဝ်ၽွၼ်းလီ ယိပ်းယိုၼ်ႈဢဝ်ပႃႇရမီႇ သိုပ်ႇသူင်ႇပၼ် ၸႃႇၵ ၸႅၵ်ႇမႅင်ႇၽႄသျႄးပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉထွၼ်ၽွၼ်းလီ တီႈပဵၼ်မင်ႇၵလႃႇ ၸွမ်းၵၼ်သေလႄႈ ႁႂ်ႈပီႈၼွင်ႉႁဝ်းၶႃႈ လႆႈပဵၼ်ၶုင်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်း ၵုသူဝ်ႇၶမ်း ၵၢႆႇပၼ်ယဝ်ႉၼႆၵေႃႈ ၽူႈလႆႈၸႃႇၵႃႉ ၸႅၵ်ႇမႅင်ႇၽႄသျႄးပၼ်ၵေႃႈ လႆႈၵုသူဝ်ႇဢၵျူဝ်းၼမ်တွၼ်းယဝ်ႉ။ ႁႂ်ႈယူႇလီမၢၵ်ႈမီး ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႇ မျွၵ်ႈပၼ်ပီႈၼွင်ႉဢမျႃးႁဝ်းၶႃႈ ယူႇလီၵိၼ်ဝၢၼ် မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ပုၼ်ႈၽွၼ်း တီႈလႆႈၵျၢင်ႉလီၵမ်လီ ဝူၼ်ႉလီ ႁဵတ်းလီ လၢတ်ႈလီ သၢင်ႈပႃႇရမီႇ ၵုသူဝ်ႇၽွၼ်းလီ ၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ တႃႇၼ သီႇလ ၽႃႇဝၼႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇၵေႃႈ ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မၢႆၽူင်းၶႃႈ ႁူဝ်ပေႃႉၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶႃႈ ႁူဝ်ပေႃႉၸေးလေးပၢၼ်ၵဝ်ႇၶႃႈဢေႃႈ။ ပွင်ႇၸႅင်ႈလႅင်းပၼ်လႆႈ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇ လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ မိူဝ်ႈၶၢဝ်းၽုၺ်ႇၵႂၢမ်းၵေႃႈလႆႈ။ ဢမ်ႇၼၼ်ၵေႃႈ တေဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ၼႂ်းၵႄႈၵၢင်ၼႆႉၶႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်းငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ၸိူဝ်ႉၸႃႉ ႁဝ်းၶႃႈလႆႈၵိူတ်ႇ မႃးပဵၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆး ထွင်ပိူင်းပၼ် ၵႃႇယ ဝၸီႇ မၼေႃးၵမ်ႇ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈမီးသႅင်ၽႆးထွင်ပၼ် ယဝ်ႉမဝ်းၵႃႈ တၢင်းၵျူဝ်းၸႃးပီႈၼွင်ႉတႆး တေဢမ်ႇလႆႈႁိူင်းၵိူင်း မႃးမီးဝၢၼ်ႈမိူင်း တေဢမ်ႇလႆႈႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵျူဝ်းၸႃး တီႈပၢတ်ႈထၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁဵတ်းမႃးႁႃလႆႈယဝ်ႉ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇတူဝ်ႁဝ်း တေႃႇၼႃႈႁိူၼ်းႁဝ်း တေႃႇပီႈတေႃႇၼွင်ႉ တေႃႇၸိူဝ်ႉၶိူဝ်းလဵဝ်ၵၼ်ၵႂႃႇၼႃႈ။ ထိုင်ၶိင်ႇၼႃႇလီႇၵွင် မွင်းယၢမ်းမျၢတ်ႈယဝ်ႉၶႃႈ။ ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉဢေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်လုၵ်ႈလၢင်းလုၵ်ႈလၢၼ် ယႃႇတိၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ပီႈၼွင်ႉႁဝ်းၶႃႈ တီႈငဝ်းၶဝ်ႈၼႃႇလီႇၵွင် မွင်းယၢမ်းမႃး ႁူပ်ႉထူပ်းၺႃးၵၼ်မိူဝ်ႈၼႆႉ လႆႈဢဝ်ၼမ်ႉၵႂၢမ်း ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ တၢင်းတႅမ်ႈတၢင်းႁွင်ႉ ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ၸၢႆးၽလၢင်ႇ ဝဵင်းပၢင်လူင် လင်ႇၵႃႇၵပျႃႇ ဝွၵ်ႈဝၢၵ်ႇထိုင် ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ၵဵဝ်ႇလူၺ်ႈပုတ်ႉထသႃႇသၼႃႇ တႄႇဢဝ်လိူၼ်ၸဵင် တေႃႇပေႃးထိုင်လိူၼ် 12 ၶႃႈၼေႃႈ။ ၶိူဝ်းတႆးႁဝ်း ၵူႈလိူၼ်လိူၼ် တေလႆႈမီးၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီ မတ်ႉၵိုၵ်းလူၺ်ႈဝႆႉ ၵၢၼ်သႃႇသၼႃႇ ၼင်ႇႁိုဝ် သြႃႇတၵႃႇ သြႃႇတပႄးတပၢၼ်း မိူဝ်ႈလႆႈၶုပ်ႉၵၢၼ်ဝၢၼ်းဝႆႉယဝ်ႉ ၼင်ႇႁိုဝ် ၼႂ်းမၼေႃးၵမ်ႇ တၢင်းပဵၼ်ယူႇၵူၼ်း တေလႆႈမီးႁိရိဢေႃးတပ်ႉပ တၢင်းလီဢၢႆ တေႃႇဝူတ်ႈတေႃႇၵၢမ်ႇ တေႃႇတၢင်းမိူၵ်ႈတၢင်းလိူင်ႇ ဢေႃးဝႃႇတ တြႃးၵျူဝ်းၸႃး ၽိင်ႈထုင်းတၢင်းႁၢင်ႈလီလႄႈ ပုတ်ႉထသႃႇသၼႃႇ ၵိုၵ်းလူၺ်ႈၵၼ်ဝႆႉယဝ်ႉ လႆႈလဵပ်ႈႁဵၼ်း လႆႈႁဵၼ်းႁူႉ လႆႈၶဝ်ႈထိုင်ယဝ်ႉၵေႃႈ ပၢၼ်ပဵၼ်ၵူၼ်းႁဝ်းၶႃႈ တၢင်းဝူတ်ႈၵၢမ်ႇ တၢင်းမိူၵ်ႈတၢင်းလိူင်ႇ တီႈပဵၼ်ဢၵုသူဝ်ႇဢပျၢတ်ႈၼၼ်ႉ ႁဝ်းၵေႃႈတေလႆႈယူႇယၢၼ်ၵႆၶႃႈ။ သဵၼ်ႈတၢင်းပႆႁဝ်း တီႈပဵၼ်ၵုသူဝ်ႇၽွၼ်းလီ ႁဵတ်းႁၢင်ႈသၢင်ႈပွင် ၼႂ်းၸၢတ်ႈပၢၼ်ၵူၼ်း ႁဝ်းတေလႆႈၸႂ်ႉၸၢမ်းႁပ်ႉၶၢမ်ႇ ဢမ်ႇဝႃႈပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ပဵၼ်ၼင်ႇၼႆၶႃႈၼေႃႈ။ ယဝ်ႉၵေႃႈ လၢႆးႁႆႈၵွင်ၵၢၼ်ၵႃႉ ၼႂ်းၵႄႈၵၢင်ပွႆးသေလႄႈ ဢလူဝ်းလူဝ်း ၸူမ်းၸွမ်းပေႃႈထဝ်ႈၼေႃႈ တီႈယူႇတၢင်းမိူင်းၽၢင်ၶႃႈ၊ မႄႈထဝ်ႈတီႈယူႇတၢင်းၸႆးပရႃႇၵၢၼ်ႇ မႄႈပႃႈပေႃႈလုင်းတီႈယူႇတၢင်းမႄႈဝၢင်း လႆႈထွမ်ႇၵႂၢမ်းပုၵ်ႈၼႆႉ ပေႃႈၸေးလေး ဢလူဝ်း မၢၵ်ႇႁူဝ်ၸႂ်မိူၼ်ၼင်ႇ ဢႃႇယုတိုၵ်ႉလႆႈ 20 ပၢႆဢိတ်းဢိတ်း 30 ပၢႆဢွၼ်ႇဢွၼ်ႇၼၼ်ႉၼႃႇၶႃႈ။ ၵူၺ်းၼႃႇ မိူဝ်ႈလဵဝ် 60 ပၢႆဢဝ်ဝႃႈ 80 ပၢႆဢဝ် ပေႃႈၸေးလေး လႆႈထွမ်ႇမိူဝ်ႈလႂ်ၵေႃႈ ၵူႈၵူၼ်းဝူၼ်ႉထိုင် မၢၵ်ႇႁူဝ်ၸႂ်မၼ်းမူၼ်ႈပျေႃႇၼႃႇၶႃႈ။ လႆႈထွမ်ႇယိၼ်းၼမ်ႉၵႂၢမ်းၸၢႆးၶုၼ်သႃဢွင်ႇ တုၵ်းယွၼ်းၵၼ်မႃးလၢႆဝၼ်းယဝ်ႉ။ ၶၢဝ်ႇဢွၵ်ႇဝႃႈ ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ပေႃးပဵၼ်လိူၼ် 11 မႂ်ႇမႃးၼင်ႇၼႆၵေႃႈ ပီႈၼွင်ႉတႆးႁဝ်း ၵူႈတီႈၵူႈတၢင်း မွင်တီႈမွင်တၢင်းၵေႃႈ ပိူၼ်ႈၸၵ်းတွၵ်ႇ ပိူၼ်ႈႁွင်ႉဝႃႈ သၢၼ်ၽယၢၼ်ႇၸမၢတ်ႈၵၼ်လူး တႃႇတီႈတေႁဵတ်းၶဵင်ႇတၢင်ႇပုတ်ႈၵၼ်ၶႃႈ။ ပီႈၼွင်ႉတၢင်းမႄႈတႅင်ဝႃႈ ပီႈၼွင်ႉတၢင်းမိူင်းပၢႆးဝႃႈ မႄႈႁွင်ႈသွၼ်ဝႃႈ ပီႈၼွင်ႉမႄႈသလဵင်းဝႃႈ ပွႆးဢွၵ်ႇဝႃႈၵိုၼ်းၼႃႇ မႄႈသလဵင်းၸႃႉၸိူဝ်းၼႆႉ ပီႈၼွင်ႉတၢင်းဝဵင်းၶုၼ်ယူမ်း ပီႈၼွင်ႉဝဵင်းမိူင်း မႄႈႁွင်ႈသွၼ် ပိူၼ်ႈၸွႆႈၵၼ်ႁဵတ်းၵျွင်းၽြႃးပႃး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမႄႈသၢႆ ပီႈၼွင်ႉတၢင်းထိူတ်ႉထႆး ပီႈၼွင်ႉႁဝ်းၶႃႈ တၢင်းလွႆဢၢင်ႇၶၢင် ပီႈၼွင်ႉမိူင်းတႆး လၢႆတီႈလၢႆတၢင်းၶႃႈ ပွင်ႇၸႅင်ႈလႅင်းၵၼ်မႃး ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ်ၶႃႈ။ ၸိူဝ်းၸႃႉပီႈၼွင်ႉႁဝ်းၶႃႈ လႆႈႁၼ်တၢင်းဢယေးယႂ်ႇ ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ၵူၼ်း 10 ၵူၼ်း ပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မီးတၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉႁဝ်းၶႃႈ ပီႈၼွင်ႉတႆး ဢမ်ႇမိူၵ်ႈဢမ်ႇလိူင်းတေႃႇၵၼ်ၶႃႈ။ ဢမ်ႇဢဝ်လၢၵ်ႈၼၢၵ်ႈမိတ်ႈလႅဝ်းၵွင်ႈၵၢင်ႇ လမ်းပိုတ်းယိုဝ်း ႁႅမ်ငႅၼ်းတေႃႇၵၼ်ယဝ်ႉၼႆၵေႃႈ မၼ်းတေႁႂ်ႈ သၢႆၸႂ်ၸိူဝ်ႉၶိူဝ်းသၢႆၽၼ်း တၢင်းပဵၼ်ၵူၼ်းႁဝ်း ၸိူဝ်ႉၶိူဝ်းတႆးႁဝ်းၵေႃႈ တေၽႄႉတေယူႇလူၺ်ႈၵၼ်လႆႈ။ ၵူၺ်းၼႃႇဝႃႈ ၵမ်းၵေႃႈ ဢဝ်လၢၵ်ႈၼၢၵ်ႈဢၢပ်ႈပၼ်လုၵ်ႈဢွၼ်ႇ မိတ်ႈလႅဝ်းၵွင်ႈၵႂၢင်ႇ ၵႂႃႇပၢတ်ႇၵႂႃႇထိုဝ်မၼ်းလႄႈ ၵႂႃႇႁႅမ်ၵႂႃႇငႅၼ်းတေႃႇမၼ်းလႄႈ ႁႅမ်ပႅတ်ႈလႄႈ မၼ်းဢမ်ႇလႆႈၼင်ႇၸႂ်ၵဝ် ၵဝ်ၶႂ်ႈပဵၼ်ၶုၼ်ၵေႃႉလဵဝ်။ ပေႃးပဵၼ်ယူႇၼင်ႇၼႆၵေႃႈ ယႃႇပေႃး တႃႇၸိူဝ်ႉၶိူဝ်းတေၽႄႈၵႂႃႇ ပီႈၼွင်ႉႁဝ်းၶႃႈၼေႃႈ။ ၶႂ်ႈလႆႈၽူဝ်မၼ်းၵေႃႈ ၵူတ်ႉဢဝ်လႄႈ၊ ၶႂ်ႈလႆႈမေးမၼ်းၵေႃႈ ၵူတ်ႉဢဝ်လႄႈ၊ ႁႅမ်ပႅတ်ႈလႄႈ၊ ဢဝ်ပီႈၸေးမၼ်းလႄႈ မႂ်ပႅတ်ႈလႄႈ။ ပေႃးပဵၼ်ၼင်ႇၼႆၵေႃႈ ၸိူဝ်ႉၶိူဝ်းၵေႃႈ တေလူႉတေသုမ်းၵႂႃႇတၢင်းၼႃႈတိၵ်းတိၵ်း။ ၵူၺ်းၼႃႇဝႃႈ ပေႃးၽိင်ႈထုင်းတၢင်းႁၢင်ႈလီ ပၢႆးမွၼ်းဢဝ်သႃႇသၼႃႇ ဢွၼ်ႁူဝ်ထူဝ်းတၢင်း ဢလူဝ်းလူဝ်းလူဝ်း လူင်းဢလၢင်းၵႄႈၵၢင် ပွႆးပွႆးဢွၵ်ႇဝႃႇၵေႃႈ ၵိုၼ်းလီၼႃႇ။ ၵူၼ်းမႃးၸူႉတုမ်ပွင်လေႃး လႆႈမူၼ်ႈလႆႈပျေႃႇ လႆႈၵိၼ်လႆႈယမ်ႉ လႆႈၼုင်ႈလႆႈဝႆ လႆႈၵႂႃႇလႆႈပႆ လႆႈႁဵတ်းႁၢင်ႈႁဵတ်းၽၢင်။ ၵူၼ်းၸၢႆးၵေႃႈ လႆႈတူၺ်းၼၢင်းယိင်းလဝ်း၊ ၼၢင်းယိင်းႁၢင်ႈလီၵေႃႈ လႆႈတူၺ်းမၢဝ်ႇလဝ်း မၢဝ်ႇလဝ်းလႄႈၼၢင်းယိင်းၵေႃႈ လႆႈဢဝ်ၵၼ်ပဵၼ်ၽူဝ်ပဵၼ်မေး တႄႇၼႃႈႁိူၼ်းတႃယေးၵေႃႈ ဢမ်ႇပေႉၵိၼ်ၵၼ် ဢမ်ႇမိူၵ်ႈလိူင်ႇတေႃႇၵၼ်၊ ဢမ်ႇသူႇယႃႈၵိၼ်လဝ်ႈ တင်းၼုမ်ႇတင်းထဝ်ႈ ဢွၼ်ၵၼ်ၵူဝ်းၵႂၢႆႇ ၼပ်ႉယမ်သၢင်ႈပႃႇရမီႇၵုသူဝ်ႇ တူဝ်ၽႂ်ၸႂ်မၼ်း။ မၼ်းပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ဢမ်ႇလႆႈဝႃႈႁင်းၽႂ်ၶႃႈ တူၺ်းဢဝ်လႄႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတႆး ဢမ်ႇၸႂ်ႈဝႃႈ ငိူဝ်ႈမႃးၵူႈဝၼ်းလူး၊ ဢမ်ႇၸႂ်ႈၵိၼ်ယိူဝ်ႈၵိၼ်ၽိူင်း။ ပီႈၼွင်ႉတႆးႁဝ်း ၸိူဝ်းၸႃႉလၵ်းလႅမ်ၵေႃႈ ဢေႃႈ တီႈလႂ်မႆႈ ပိူၼ်ႈၵေႃႈပၢႆႈပႅတ်ႈႁေ ပိူၼ်ႈၵႂႃႇႁႃတီႈၵတ်းတီႈယဵၼ် ႁူမ်ႈမႆႉငဝ်း တီႈလႂ်မၼ်းၵတ်းယဵၼ် ပိူၼ်ႈၵေႃႈယူႇႁူမ်ႈငဝ်းဢၼ်ၼၼ်ႉ မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉပိူၼ်ႈတိုၵ်ႉယူႇၼႂ်းသၽႃႇဝ တီႈဝႃႈ လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ တဵမ်ယူႇၼႂ်းတူဝ်ၸဝ်ႈၵဝ်ႇၵေႃႈ ၸွမ်းႁႅမ်ၸွမ်းငႅၼ်းယူႇတႃႇသေႇၼေႃႈ။ ၵဝ်တေယႂ်ႇၵေႃႉလဵဝ် ၵဝ်တေပဵၼ်ၶုၼ်ၵေႃႉလဵဝ် ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ဢမ်ႇလႆႈဝႃႈႁင်းၽႂ်ၵေႃႈ တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ။ ၸူမ်းသိူဝ်းၸွမ်းၶႃႈ ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈ လႆႈမၢၵ်ႈလႆႈမီးၵၼ်ၶႃႈ၊ ၸိူဝ်းၸႃႉလႆႈတေႃႉငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး လႆႈသိုဝ်ႉတီႈလိၼ် လႆႈထူမ်တီႈလိၼ် ယႃႉဝဵၵ်ႈၸွၼ်ႉယႃႉၼၼ်ႉ ထူမ်ၼႃႈလိၼ်ၵၼ် မိူဝ်ႈၼႆႉၶႃႈ။ ၸူမ်းၸွမ်းၼႃႇ ပီႈၼွင်ႉႁဝ်းၶႃႈ။ မၢင်ၵေႃႉလႆႈႁူဝ်ႁဵင် ႁူဝ်သွင် ႁူဝ်သႅၼ် ႁူဝ်လၢၼ်ႉ ၸိူဝ်းၸႃႉၵၢမ်ႇၸႃႇတႃႇဝႃႇသၼႃႇ ပိူၼ်ႈယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁူပ်ႉထူပ်းၺႃးမႃးယဝ်ႉ။ ဢူဝ်း ပုၵ်ႈၸေႃႇလႆႈမႃး 9 ပီ ပီၼႆႉ ပေႃးၸေးလေး ႁဝ်းပုၵ်ႈၸေႃႇမႃးလႆႈ 5-6 ပီယဝ်ႉ ပေႃးၸေးလေး။ မိူဝ်ႈလဵဝ် ၵႃးမီးသွင်လမ်းဢေႃႈၶႃႈ၊ ၶမ်းၵေႃႈမီးဝႆႉလၢႆၵျၢပ်ႈယဝ်ႉၶႃႈ။ ၵႂႃႇတၢင်းလႂ်ၵေႃႈ ပိူၼ်ႈလႆႈၵၢပ်ႈ ႁဝ်းလႆႈၵၢပ်ႈ၊ ပိူၼ်ႈလႆႈဢၢပ်ႈ ႁဝ်းလႆႈဢၢပ်ႈၶႃႈ။ ၵၢပ်ႈသွမ်းဝၼ်းတေႃႇ သင်ႇၶႃႇရႁၢၼ်း ၸွမ်းၵၢၼ်ၵျွင်းႁွင်ႈဝတ်ႉ ၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ႁဝ်းၶႃႈ ဢမ်ႇၵၢတ်ႇဢမ်ႇၵျႃႇ ႁဵတ်းယူႇတႃႇသေႇၶႃႈ။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈဝႃႈ ႁူပ်ႉထူပ်းသဵၼ်ႈတၢင်းပႆ ၼႂ်းမိူင်းၶူင်းၵၢင်ယဝ်ႉ။ ၵူၺ်းၼႃႇ မၢင်ၵေႃႉၵေႃႈ တိုၵ်ႉၵႂၢင်ၵႂၢင်ၵႂၢၵ်ႇၵႂၢၵ်ႇယူႇၶႃႈ၊ တေၵႂႃႇပႃႈၼႃႈၵေႃႈ ၵႂႃႇဢမ်ႇလႆႈ၊ တေမိူဝ်းၶိုၼ်းတၢင်းလင်ၵေႃႈ မီးတၢင်းၶီတၢင်းလိူတ်ႇတၢင်းမႆႈ။ ဢလူဝ်း ပၢၼ်ပဵၼ်ၵူၼ်းၵေႃႈ ပဵၼ်တုၵ်ႉၶၼႃႇၼေႃႈ။ ၼၼ်ႉၼႃႇ မၢင်ၵေႃႉၵေႃႈ တိုၵ်ႉတူၵ်းယူႇၼႂ်းသၽႃႇဝၼင်ႇၼၼ်။ ၵွပ်ႈပိူဝ်ႈဝႃႈ ဝူတ်ႈၵၢမ်ႇၸၢတ်ႈလႄႈ ပၢၼ်ဢွၼ် ဢမ်ႇလႆႈႁဵတ်းႁၢင်ႈသၢင်ႈပွင်မႃး ႁဵတ်းႁႂ်ႈၸၢတ်ႈၼႆႉမႃး တူၵ်းတၢင်းတုၵ်ႉၶယၢပ်ႇၵိၼ်းၼႄႇ။ ၸႃႉၸိူဝ်းၼႆႉၼေႃႈ ယႃႇၸႂ်လဵၵ်ႉၶႃႈ ယႃႇၸႂ်လဵၵ်ႉ ၶေႃးၶူမ်ၶတ်းၸႂ်ၵျူဝ်းၸႃး ထွမ်ႇယိၼ်းၵူႈမိူဝ်ႈၵူႈဝၼ်းသေလႄႈ ဝႃႈသဵၼ်ႈတၢင်းပႆသဵၼ်ႈၼႆႉ မၼ်းပဵၼ်ၼင်ႇႁိုဝ်ယဝ်ႉၵေႃႈ တေပွင်ႇၸႅင်ႈလႅင်းၵႂႃႇတၢင်းၼႃႈ။ မိူၼ်ၼင်ႇ ပီႈၼွင်ႉတၢင်းမႄႈလိမ်းမႄႈတႅင် ပီႈၼွင်ႉတၢင်းမႄႈၵ ပီႈၼွင်ႉလွႆသၵဵတ်း ပီႈၼွင်ႉသၼ်ၵမ်ၽႅင်း ပီႈၼွင်ႉတၢင်းလွႆၶမ်း ပီႈၼွင်ႉတၢင်းႁၢင်လူင် ပီႈၼွင်ႉမႄႈၸူဝ်ႉသၼ်သၢႆး ပီႈၼွင်ႉႁဝ်းၶႃႈယူႇတၢင်းလမ်းပုၼ်းလမ်းပၢင်း ပီႈၼွင်ႉႁဝ်းၶႃႈၵႂႃႇလူင်းဢလၢင်းၵၼ်ယူႇတၢင်းမိူင်းတႆးပွတ်း မိူင်းထႆးပွတ်းၵၢင် မိူင်းထႆးပွတ်းၸၢၼ်းပုၼ်ႉ ဢူဝ်း တေၵပ်းသိုပ်ႇတွင်ႈထၢမ်ၵၼ်မႃး ၵူႈမိူဝ်ႈၵူႈဝၼ်း။ ပီႈၼွင်ႉတၢင်းမႄႈသၢႆ မႄႈဢၢႆ တႃႈတွၼ်း ပီႈၼွင်ႉပၢင်ၵႂၢႆး ပီႈၼွင်ႉလွႆဢၢင်ႇၶၢင် ပီႈၼွင်ႉမၢၵ်ႇၵႃးယွၼ်း ၼႃးၵွင်းမူး ပီႈၼွင်ႉတၢင်းမိူင်းတႆးထႅင်ႈ လၢႆတီႈလၢႆတၢင်း ပီႈၼွင်ႉဝဵင်းႁႅင် ပီႈၼွင်ႉပဵင်းလူင် ပီႈၼွင်ႉမိူင်းတေႃႉ မိူင်းထႃး ပၢင်ၵမ်ႇၵေႃႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ၸူမ်းၶႃႈ။ ပေႃးတေပႂ်ႉဝၼ်းႁူဝ်ၶဝ်ႈ တေပဵၼ်ဝၼ်းၸၼေႇ ဝၼ်းသဝ် တီႈ 4 ၼၼ်ႉၶႃႈ ပဵၼ်ဝၼ်းႁူဝ်ၶဝ်ႈ ၸိူဝ်းၸႃႉတေဢဝ်တေႃႉငိုၼ်းၽၢၵ်ႇဝႆႉၼႂ်းပၢၼ်ငိုၼ်း ၸိူဝ်းၸႃႉတေသိုဝ်ႉသႅင်သိုဝ်ႉၶမ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်းၸမ်ၸမ်ၼႆႉၵေႃႈ တေမီးၵျႃႇသပတေး ဝၼ်းၽတ်း တီႈ 2 မိူဝ်ႈၼႆႉၼေႃႈ လိူၼ် 11 မႂ်ႇၶိုၼ်ႈ 10 ၶမ်ႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 3 လိူၼ် 11 မႂ်ႇၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ဝၼ်းမိူဝ်ႈၽုၵ်ႈၶႃႈ။ ယဝ်ႉၵေႃႈ ဝၼ်းႁူဝ်ၶဝ်ႈ ဝၼ်းၸၼေႇ ဝၼ်းသဝ် တီႈ 4 လိူၼ် 11 မႂ်ႇၶိုၼ်ႈ 12 ၶမ်ႈ ဝၼ်းလီဝၼ်းထုၼ်း ၵိုတ်း 3 ဝၼ်းၼႆႉၵူၺ်းယဝ်ႉ ၼႂ်းၽွင်းယၢမ်း လိူၼ် 11 မႂ်ႇၼႆႉ ၵွပ်ႈပိူဝ်ႈဝႃႈ လိူၼ် 11 တေၵႂႃႇမႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃးဝၼ်းဢင်းၵႃး ဝၼ်းၵၢၼ်း တီႈ 7 တေပဵၼ်လိူၼ် 11 မူၼ်း ပွႆးဢွၵ်ႇဝႃႇ တႆႈၽႆးဢွၵ်ႇဝႃႇ တႆႈတဵၼ်းဢွၵ်ႇဝႃႇ ယဝ်ႉၵေႃႈ ၽြႃးလူင်းမိူင်း တေၵႂႃႇၺႃး ဝၼ်းပုတ်ႉတႁူး ဝၼ်းပုတ်ႉ တီႈ 8 ၼၼ်ႉ တေပဵၼ်ဝၼ်းၽြႃးလူင်းမိူင်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ပဵၼ်ၵျႃႇသပတေး ဝၼ်းၽတ်း တီႈ 2 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ် 11 မႂ်ႇၶိုၼ်ႈ 10 ၶမ်ႈ ၵူၺ်းၼႃႇဝႃႈ တၢင်းတီႈဢမ်ႇလီတူၵ်းယူႇ ၸွမ်းၼႂ်းပႃႇထိူၼ်ႇ ဢမ်ႇလီတႄႇၸႃႉ ၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင် ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီႁဵတ်းပွႆးသိုပ်ႇၸႃႇတႃႇ တေႃႇဢႃႇယုဢသၢၵ်ႈ ပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး ၽီၵိၼ်ၵူၼ်းပႃး မိူဝ်ႈၼႆႉၶႃႈၼေႃႈ။ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ။ ပီႈလႄႈၼွင်ႉ ၼွင်ႉလႄႈပီႈ တေသုတ်းမႃးယူႇဝဵင်းလဵဝ် ႁိူၼ်းလဵဝ် ဝၢၼ်ႈလဵဝ် ၼႃႈၵၢၼ်လဵဝ်ၵၼ် လွင်ႈၵူၼ်းငိူင်ႉဝႄႈၶႃႈ ဝၼ်းမိူဝ်ႈၼႆႉၼေႃႈ။ ၵႅၼ်ႇၼိပ်ႉတိၼ်ၼိပ်ႉမိုဝ်းၵေႃႈ ပႆပဵၼ်ပုၼ်ႈၽွၼ်းလီ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းဢၶႅမ်ႉလီတွၼ်ႈၼႃႈ တၢင်းႁိုင် ပိုင်ႈသႂ်ႇၽြႃးတီႈသႅင် ၶိတ်းတူၵ်းသႂ်ႇၼင်ႇၽၢတ်ႇ ႁူၵ်းႁူၵ်းပၼ်ႇၶိုၼ်ႈ။ ၶိင်ႇၼႃႇလီၵေႃႈ မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇၽၢတ်ႇ 22 ၸိုဝ်ႈဝႃႈ ၽူႈမီးပလေႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇႁဝ်းၶႃႈတေၸႃႉသိုဝ်ႉၶၢႆ ဝဵၵ်ႈၸွၼ်ႉယႃႉထူမ်ၼႃႈလိၼ် လွင်ႈၼႃႈလိၼ်ၶႅမ်ႉၼႃႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းၼႃႈလိၼ်ပႃး 16 လႅမ်ႈ ယုၵ်ႉ ၶိတ်းတူၵ်းသႂ်ႇၼင်ႇၽၢတ်ႇ 5 ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ။ ၼႂ်းဝၼ်းမိူဝ်ႈၼႆႉ ၶႃႈၽုၵ်ႇသွမ်ႈဢဝ်ၵိင်ႇဢဝ်ၵၢၼ် လႆႈလီထူၼ်ႈၶႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်ႈ ၼႂ်းႁႆႈၼႂ်းသူၼ်ပႃး ပၢႆပွမ်မိူဝ်ႈၼႆႉ ႁူပ်ႉထူပ်းၺႃးပဵၼ်ဝၼ်းပုၼ်ႇၼႃႇတိထိၶႃႈ။ တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင်ႈလႄႈ တေၸႃႉဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႂ်းယေးၼႂ်းလွင်ႈၵႂႃႇတမ် ၵိၼ်ၶဝ်ႈမႂ်ႇၵေႃႈလႆႈၶႃႈ။ မိူဝ်ႈၼႆႉ ပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈ တၢင်းမၢၵ်ႈတၢင်းမီးၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီဢေႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ် လႆႈလီၶႃႈ။ မိူဝ်ႈၼႆႉ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၽွင်းယၢမ်းတႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ လႆႈလိုဝ်ႈလႆႈၵိုတ်းၵၼ်ၼႆၵေႃႈ ၼႅတ်ႈပုၵ်ႉၸေႃႇမႃးဝႆႉၶႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ပိူၼ်ႈတေၵူဝ်းၵႂၢႆႇတႆႈၵၼ်တင်းၼမ်၊ တႆႈၽႆးဢွၵ်ႇဝႃႈ တႆႈတဵၼ်းဢွၵ်ႇဝႃႈ။ ၵူၺ်းၼႃႇ ဝဵင်းၵဵင်းမႂ်ႇ ပေႃးပဵၼ်တီႈၵျွင်း ပုၵ်ႉၸေႃႇၵူဝ်းၵႂၢႆႇလႆႈတီႈလဵဝ်ၶႃႈ၊ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈၵေႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ ၸိူဝ်းၸႃႉၵႂၢမ်းတၼ်းၶိုတ်းပိူၼ်ႈၵၼ်တေႃႇတေႃႇၶႃႈ ႁႂ်ႈပၢင်းၶိုၼ်ႈ ဝၼ်းဢၢင်ႇၵႃႇ တီႈ 7 ဝၼ်းဢွၵ်ႇဝႃႇ လိူၼ် 11 မူၼ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈၵေႃႈ ၶိုင်ပွင်ဝႆႉပၼ်ယဝ်ႉ ၸေႇၸုင်ႇယဝ်ႉ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်ဢေႃႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇပုၵ်ႉၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း ပုၵ်ႉၸေႃႇတီႈမႃးလႆးသမုၼ်ၽႆး တီႈသႅင်ႇပိူၼ်ႈမီးၶူဝ်းလူႇ မီးလိၵ်ႈတႆးယူႇတီႈၼႃႈသႅင်ႇၼၼ်ႉၼေႃႈ။ ပီႈၼွင်ႉႁဝ်းၶႃႈ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ မႃးပုၵ်ႉၸေႃႇၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၸွမ်တွင်း ပီႈၼွင်ႉသၼ်ပႃႇတွင်း မႄႈဝၢင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈမႂ်ႇၶႃႈၼႃႈ။ လူင်းလွႆဢိၼ်းထၼူၼ်းမႃး တေမႃးၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်းၵႂႃႇၽၢႆႇၶႂႃ ၵႂႃႇတၢင်းဝၢၼ်ႈၶူင်ပဝ်ႇၼိူဝ် ၵႂႃႇတီႈၼႃႈၵျွင်းဝတ်ႉၶူင်ပဝ်ႇၼိူဝ်ၼၼ်ႉၶႃႈ။ တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶူင်ပဝ်ႇၼိူဝ် ဝၢႆႇၼႃႈၵႂႃႇၽၢႆႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႈ ၵႂႃႇပုၵ်ႉၸေႃႇၶွင်တႄႉတႄႉလႆႈတီႈႁွတ်ႈၶႃႈ။ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယူင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႇ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း မႃးပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႉၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉ ပီႈၼွင်ႉႁဝ်းၶႃႈ လႆႈၸူၵ်ႈလႆႈလၢပ်ႈၵေႃႈယဝ်ႉ လႆႈဢမျၢတ်ႈၼမ်ႉတွၼ်း လွင်ႈၵႃႉဢွင်ႇၶၢႆမၢၼ်ႇ တၢင်းၵႃႉတၢင်းၶၢႆၵေႃႈယဝ်ႉ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၢၼ်ၶိုၼ်ႈၵေႃႈယဝ်ႉ ႁူပ်ႉထူပ်းၺႃးၼႃႈၵၢၼ်လီ ပေႃႈလဵင်ႉမႄႈလဵင်ႉ တီႈလီလီၵေႃႈယဝ်ႉ တၢင်းၶီလႆႈယၢၼ် တၢင်းၽၢၼ်လႆႈၽၢတ်ႇ ၼမ်ႉယၢတ်ႇၽွၼ်းလီလႆႈၶွႆႈ ၸွႆႈႁႂ်ႈႁဝ်းၶႃႈ လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇယဝ်ႉၼႆၵေႃႈ ၶႅၼ်းတေႃႈပၢတ်ႈလႂ်ၵေႃႈယဝ်ႉ ႁႂ်ႈႁဝ်းႁူႉၸၵ်းၽႄပဵၼ်သၢမ်ပုၼ်ႈ။ ပုၼ်ႈၼိုင်ႈၵေႃႈ ႁူႉၸၵ်းသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ တႃႇတူဝ်ႁဝ်း တင်းၽူဝ်တင်းမေး။ ဢူဝ်ႈ ႁဝ်းဢမ်ႇလႆႈၵႂႃႇၵျွင်းၸွမ်းၵၼ်ႁိုင်ယဝ်ႉၼေႃႈ၊ ဢမ်ႇလႆႈလွင်းသွမ်းၸွမ်းၵၼ်ႁိုင်ယဝ်ႉၼေႃႈ။ ႁဝ်းၵေႃႈၸၵ်းၸူဝ်းဢဝ်ၵၼ် တင်းၽူဝ်တင်းမေး တင်းလုၵ်ႈတင်းလၢင်း လူင်းဢလၢင်း သႂ်ႇ ပိူၼ်ႈႁွင်ႉဝႃႈ ၵႂႃႇၵၢၼ်ၵႂႃႇၵျွင်းၼႄႇ ၵႂႃႇလွင်းသွမ်းၼႄႇ ၸႃႉၸိူဝ်းၼႆႉ ပိူၼ်ႈႁွင်ႉဝႃႈ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ ၼႂ်းၸၢတ်ႈပၢၼ်ၵူၼ်းႁဝ်းၶႃႈ။ ယဝ်ႉၵေႃႈ ပုၼ်ႈတီႈသွင်ၵေႃႈ ႁူႉၸၵ်းၸႂ်ႉၸၢႆႇ ၼႂ်းႁိူၼ်းၼႂ်းယေးႁဝ်း ၼမ်ႉလႆၾႆးဢမ်ႇႁိူဝ်ႈ တၢင်းငိူဝ်ႈၼမ်ၼႄႇ တၢင်းၵျၢင်ႉၵမ်ပႆႇၸိုဝ်ႈပႆႇၸႂ်ႈၼႄႇ ႁိူၼ်းႁဝ်းႁူဝ်ၼႄႇ လူတ်ႉလႃးၵႃးၶီႇႁဝ်း ၾႆးမၼ်းဢမ်ႇပေႃးၶႂ်ႈလီၼႄႇ ၸႃႉၸိူဝ်းၼႆႉ ႁူႉၸၵ်းၸႂ်ႉၸၢႆႇၼႂ်းႁိူၼ်းၼႂ်းယေးႁဝ်းၶႃႈ။ ယဝ်ႉၵေႃႈ ပၢႆဢမ်ႇပေႃးဢယေးယႂ်ႇၼႃႇၼၼ်ႉၵေႃႈ ပုၼ်ႈၼိုင်ႈၵေႃႈ ႁူႉၸၵ်းႁွမ်သိမ်းဝႆႉၶႃႈ။ ႁွမ်သိမ်းဝႆႉပဵၼ်ငိုၼ်း တီႈပိူၼ်ႈႁုပ်ႈသိမ်းလႆႈၼႄႇ ႁွမ်သိမ်းဝႆႉပဵၼ်ၶမ်းၼႄႇ ႁွမ်သိမ်းဝႆႉပိတ်ႉၸေးတၢင်ႇမဵဝ်းၼႄႇ ပဵၼ်တီႈလိၼ်တီႈႁိူၼ်းတီႈယေးၼႄႇ ၸႃႉၸိူဝ်းၼႆႉ ဢယေးယႂ်ႇၼႃႇၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ဝတ်ႉတသင်ႇသရႃႇ ၼႂ်းပၢၼ်ၵူၼ်း သင်ႇၶႃႇရၶွင်ၵူၼ်းၼႆႉ မၼ်းဢမ်ႇၸႂ်ႈဝႃႈ ႁဝ်းတေၼုမ်ႇလူင်း ႁဝ်းတေ ဢႃႇယုတေဢေႇလူင်း မၼ်းဢမ်ႇၸႂ်ႈ။ ဢႃႇယုႁဝ်းတေၼမ်ၶိုၼ်ႈ ဢဵၼ်ႁႅင်းႁဝ်းတေယုပ်ႈယွမ်းလူင်းမႃးယဝ်ႉ။ ၵမ်းလိုၼ်းသုတ်း ပေႃးႁဝ်းမီးငိုၼ်းၶမ်း ဢုတ်ႉၸႃႇပိတ်ႉၸေး ႁဝ်းၵေႃႈဢမ်ႇလႆႈပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇလုၵ်ႈတေႃႇလၢၼ် လုၵ်ႈလၢၼ်ၵေႃႈ ဢမ်ႇလႆႈၼွင်ႇတႃႇမႆႈၸႂ်ၸွမ်းႁဝ်း။ ဢၼ်ၼၼ်ႉၶႃႈ ပၵ်းပိူင်တၢင်းပဵၼ်ၵူၼ်းၼေႃႈ။ ဢမ်ႇၸႂ်ႈဝႃႈ လႆႈမႃးတၢၼ်ႇႁိုဝ်ၵေႃႈ တေႃႉလူႇတေႃႉလူႇပႅတ်ႈတင်းသဵင်ႈ ဢမ်ႇၸႂ်ႈ။ လႆႈမႃးတၢၼ်ႇႁိုဝ် ၵိၼ်မူၼ်ႈၵိၼ်ပျေႃႇ ၵိၼ်ဝူၺ်ႇၸၢႆႇဝူၺ်ႇပႅတ်ႈတင်းသဵင်ႈ ၵေႃႈဢမ်ႇၸႂ်ႈ။ လႆႈမႃးတၢၼ်ႇလႆႈႁွမ်သိမ်းတင်းမူတ်းတင်းသဵင်ႈ ဢမ်ႇသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ ဢမ်ႇၸႂ်ႉဢမ်ႇၸၢႆႇ ဢမ်ႇၵိၼ်ဢမ်ႇယမ်ႉ ဢမ်ႇၼုင်ႈဢမ်ႇဝႆ ၵေႃႈဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈ ငိုၼ်းၶမ်းၼၼ်ႉ ၸႂ်ႉလႆႈၼႂ်းၸၢတ်ႈပၢၼ်ၵူၼ်း ၵႃႈၼၼ်ႉၵူၺ်း။ ပေႃးၸိူင်ႉၼင်ႇၼၼ်ၵေႃႈ ပၼ်ႁႅင်းၸႂ်ၶႃႈ။ ၸႃႉၸိူဝ်းၼႆႉ ဢမ်ႇလႆႈသင်ႇဢမ်ႇလႆႈသွၼ်ၶႃႈ။ ၶႂ်ႈႁႂ်ႈပီႈၼွင်ႉတႆး လီသေဢွၼ်တွၼ်းသေၵဝ်ႇ မေႃၶိုင်ပွင် မေႃယူႇၵႂႃႇၼႂ်းၵိၼ် မေႃယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၸေႇတၼႃႇပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ တူၺ်းဢဝ်လႄႈ မွင်ၵေႃႉ ဢမ်ႇလႆႈထွမ်ႇ ဢမ်ႇလႆႈယိၼ်း ယိင်းၸၢႆး ဢမ်ႇမေႃလိၵ်ႈမေႃလၢႆး မိူၵ်ႈမိူၵ်ႈလိူင်ႇလိူင်ႇ ယိပ်းမိတ်ႈလႅဝ်း ၵွင်ႈၵႂၢင်ႇ လမ်းၽတ်း လမ်းတိုဝ်း လမ်းယိုဝ်း ပိူၼ်ႈယူႇၼႂ်းၵႄႈၵူၼ်း ဢမျႃးတင်းၼမ် ႁဵတ်းၵႂႃႇႁဵတ်းမႃး ဢဝ်ၸိုဝ်ႈသဵင်ပီႈၼွင်ႉတႆး လႆႈလူႉလႆႈသုမ်းၵႂႃႇၸွမ်း ၵႂႃႇတၢင်းလႂ်ဢႃႈ ပေႃးၶႂ်ႈႁၵ်းဢဝ်ၼႃႈသႂ်ႇထူင်ထူင်ပႆ ၼႂ်းၵႄႈၵၢင်ၵူၼ်း ဢမျႃးတင်းၼမ် လီဢၢႆပိူၼ်ႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ပေႃးလုၵ်ႈလၢၼ်ပီႈၼွင်ႉတႆး မေႃလိၵ်ႈမေႃလၢႆး ယိင်းၸၢႆး မီးတၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ မေႃၵူဝ်ယမ် မေႃၼပ်ႉယမ် ၵူဝ်ၵၢႆႇဝိၼ်ႇဝၢႆႇ တူၵ်းယူႇၼႂ်းသၽႃႇဝလႂ် ပႅၵ်ႉသမ်ႉဝႃႈ ႁဝ်းၵိူတ်ႇမႃးပဵၼ်ၵူၼ်းလုၵ်ႈၵူၼ်းၽၢၼ် ပဵၼ်ၵူၼ်းႁၢင်ႈၸႃႉၵေႃႈ မၼ်းတေလီတေၵျႃႉ ပေႃးမီးပိင်ႇၺႃႇ ပၢႆးႁူႉပၢႆးမေႃ မီးတၢင်းယဵၼ်ငႄႈ ဢဝ်ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ယူႇၵႂႃႇၵိၼ်ၵႂႃႇၵေႃႈ တေလီတေၵျႃႉ ၸေႇတၼႃႇပဵၼ်ၼင်ႇၼႆၼေႃႈ။ ပီႈၼွင်ႉဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ၵႂႃႇပုၵ်ႈၸေႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၼၼ်ႉၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ပုၵ်ႈၸေႃႇလႆႈ ၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃႇ။ ပီႈၼွင်ႉမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ ၵႂႃႇပုၵ်ႈၸေႃႇတီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇလႆႈတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ဢွၼ်တၢင်းတီႈတေထိုင် သေႇဝဵၼ်ႇ တီႈဝၢၼ်ႈမႄႈၼႃႉၼၼ်ႉၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဢေႃႈ ဝႃႈႁိုဝ်လုၵ်ႈ။ ၶႂ်ႈထၢမ်ပေႃႈႁဝ်းဝႃႈ တီႈဢၼ်ပဵၼ်တဵၼ်းႁွမ်ၼၼ်ႉ ပေႃးပုၵ်ႈၸေႃႇမႃး မၼ်းပဵၼ်ၽၢႆႇၵႃႉၽၢႆႇၶၢႆၵူၺ်းၶႃႈႁႃႉ၊ ပေႃးဢမ်ႇၵႃႉၶၢႆ ၸွင်ႇတႆႈလႆႈၶႃႈ။ တႆႈလႆႈၶႃႈ။ တၢင်းၵႃႉတၢင်းၶၢႆ တၢင်းယူႇလီမၢၵ်ႈမီးၼႆႉ လွင်ႈၼႃႈၵၢၼ် တၢင်းႁႃၵိၼ်ႁႃယမ်ႉ လွင်ႈၼႃႈႁိူၼ်းတႃယေး လွင်ႈပီႈၸေးၽူဝ်မေး ယူႇလူၺ်ႈၵၼ်လႆႈ ဢဝ်တၢင်းမဵတ်ႉတႃႇ ယူႇလူၺ်ႈၵၼ်လႆႈၼေႃႈ လုၵ်ႈၼေႃႈ။ ဢေႃႈၶႃႈ ၸွင်ႇမီးဝၼ်းမၼ်းၶႃႈ။ ဢေႃႈ ပေႃးႁဝ်းတႆႈၼႆႉ ပေႃးႁဝ်းဝႆႈၽြႃး တႆႈၵူႈမိူဝ်ႈၵူႈဝၼ်း ၶႅမ်ႉၼႃႇလုၵ်ႈ။ ဢေႃႈ တႆႈၼႂ်းၶဵင်ႇၽြႃးၶႃႈၼေႃႈ။ ၼႃႈၶဵင်ႇၽြႃးသၢမ်လႅမ်ႈ တဵမ်ႁွင်ႈၸဝ်ႈၶုၼ်သိၵျႃးႁဝ်း တေတၢင်ႇသွမ်းတေႃႇၼႆႉ ၸိူဝ်းၼႆႉၼေႃႈ။ ဝႆႈၸဝ်ႈတီႈၼႆႉ ၸိူဝ်းၼႆႉၼေႃႈ။ ဝႆႈၸဝ်ႈဝၢၼ်ႈၸဝ်ႈမိူင်းၼႆႉ ၵႂႃႇၵၢၼ်ၵႂႃႇၵျွင်းၼႆႉ တႆႈၼႃႈၸေႇတီႇၵွင်းမူး ၼႃႈၽြႃးပဵၼ်ၸဝ်ႈ ၸိူဝ်းၼႆႉ တႆႈလႆႈသဵင်ႈၼႃႈ။ ဢေႃႈၶႃႈ ၸူမ်းၶႃႈ ႁၢင်ႈတဵၼ်းတႄႉ လႆႈမႃးလၢႆလၢႆပီဢေႃႈ။ ဢၼ်တီႈတႆႈ တႄႇဝႃႈ တဵၼ်းႁွမ်တႄႉ ဢမ်ႇယၢမ်ႈပုၵ်ႈၸေႃႇမႃး။ မိူဝ်ႈၼႆႉ ႁဵတ်းၵၢၼ်ႁၢင်ႈႁေ တင်ႈၸႂ်ၵႂႃႇတီႈဝဵင်းၵုမ်ၵၢမ်ဢေႃႈ ပုၵ်ႈၸေႃႇမႃးပႃးတဵၼ်းႁွမ်။ လီၼႃႇလုၵ်ႈ။ ဢေႃႈ ၶႂ်ႈထၢမ်ပေႃႈဝႃႈ ၽူဝ်ၶႃႈႁဵတ်းၵၢၼ်ၵေႃႇသၢင်ႈၼႂ်းၶူင်းၵၢၼ် ငိုၼ်းလႆႈတႄႉလႆႈယူႇ တႄႇလႆႈၵမ်းဢိတ်းၵမ်းဢိတ်း မၼ်းထိူင်းၼႃႇ ဢမ်ႇလႆႈပဵၼ်ၵွၼ်ႈၼႆ တေလႆႈႁဵတ်းၸိူင်ႉႁိုဝ် ႁႂ်ႈပိူၼ်ႈမဵတ်ႉတႃႇၼိူဝ်ႁဝ်းၼႆ ၸႂ်ႈပေႃႈ ဢၵူႈပေႃႈ ၸွႆႈလၢတ်ႈၼႄၽွင်ႈၶႃႈ။ မၼ်းၵိူတ်ႇဝၼ်းသင်လႃႇ ၽူဝ်ႁဝ်း။ ဝၼ်းသဝ်ဢေႃႈ။ ဝၼ်းၸၼေႇ ဝၼ်းသဝ်ၼေႃႈ။ ဢေႃႈ။ ဢသၢၵ်ႈၵႃႈႁိုဝ်လႃႇ။ 48 ဢေႃႈ။ 48 ဢၼ်ၼႆႉ ပေႃႈမႄႈမၼ်းမီးယူႇၼႆၵေႃႈ မီးဢႃႈ။ မႄႈတႄႉမီးဢေႃႈ ႁၢင်ႈမီးမိူင်းၼွၵ်ႈၶႃႈ တႄႇဝႃႈ ပေႃႈတႄႉ ပေႃႈတႄႉတႄႉ ဢမ်ႇမီးၶႃႈ မီးပေႃႈသိုပ်ႇဢေႃႈ။ ပေႃႈတႄႉမၼ်းလူႉၵႂႃႇၼႆၵေႃႈဝႃႈႁိုဝ်။ ဢေႃႈ ဢေႃႈ။ လူႉၵႂႃႇၶႃႈဝႃႈ။ လူႉၵႂႃႇၼႃႇၼေႃႈ။ ယဝ်ႉ ႁဝ်းၽူႈပဵၼ်မေးၼႆႉ မီးလုၵ်ႈၸွမ်းၵၼ်လၢႆၵေႃႉလႃႇ။ ဢမ်ႇမီးလုၵ်ႈႁူမ်ႈၵၼ်ႁေၵေႃႉၶႃႈ၊ တႄႇဝႃႈ ယူႇၸွမ်းၵၼ်မႃးလႆႈ 8 ပီ 9 ပီယဝ်ႉၶႃႈ။ ယဝ်ႉ လုၵ်ႈႁဝ်းယၢမ်ႈလူႉလၢႆၵေႃႉ၊ ၵေႃႉတီႈပဵၼ်ၼၢင်းယိင်းၼႆႉ။ ဢေႃႈ။ လုၵ်ႈယၢမ်ႈလူႉလၢႆၵေႃႉ ၼႂ်းတွင်ႉၼွၵ်ႈတွင်ႉႁဝ်း။ ဢေႃႈ ၵၼ်ႇတေႃးၶႃႈ ယၢမ်ႈလူႉၼႂ်းတွင်ႉၵေႃႉဢေႃႈ။ မိူဝ်ႈၶႃႈယူႇတီႈႁိူၼ်းဢေႃႈ။ ၼၼ်ႉၼႃႇ။ ယဝ်ႉ ၽၢႆႇၽူဝ်ႁဝ်းလူး ၸွင်ႇမၼ်းမီးလုၵ်ႈမႃးႁေၵေႃႉႁိုဝ်။ ဢမ်ႇမီးၶႃႈ၊ ၵွၼ်ႇႁၢင်ႈ ၶဝ်ဝႃႈ ၶဝ်ဢမ်ႇပႆႇယၢမ်ႈတေၼႃႈႁိူၼ်းႁေပွၵ်ႈၼႆၶႃႈ။ တႅတ်ႈၼႆႉ တႅတ်ႈတေႃး ၸႅတ်ႈၸေးတူၺ်းဢဝ်ၼေႃႈ။ ဢေႃႈ။ ႁႂ်ႈႁဝ်းၼႆႉၼႃႇ ႁႂ်ႈႁဝ်းၵႆႉႁဵတ်း 1 ပီ 1 ပွၵ်ႈၼႆၼေႃႈ၊ ၽၢၵ်ႇပီ 6 လိူၼ် 1 ပွၵ်ႈၼႆၼႆႉ ၵႂႃႇၵၢပ်ႈသွမ်းဝၼ်းပၼ်ၼႃႇ၊ ပၼ်ပေႃႈမၼ်းပႃး ယဝ်ႉပၼ်လုၵ်ႈႁဝ်းပႃးၼႃႇ။ ဢေႃႈၶႃႈ။ ၵၢပ်ႈသွမ်းဝၼ်းပၼ် ဢဝ်ၵမ်ႈဢိၼ်ႁႅင်းႁဝ်းပဵၼ်လႆႈ။ ပေႃးယူႇၵဵင်းမႆႇၼႆႉၵေႃႈ ၵႂႃႇတီႈၵျွင်းလွၼ်းၸၼ်ႉၼၼ်ႉၼႃႇ။ ဢေႃႈ။ ၵႂႃႇလူႇ ၵၢပ်ႈသွမ်းဝၼ်းၶႃႈၼေႃႈ။ ပဵၼ်သွမ်းဝၼ်း ၶဝ်ႈၵႅင်ႉသွႆး ၽၵ်းၵႅင်ႉသွႆး ၶဝ်ႈမေႃႈၽၵ်းဝၢၼ်ႇလႆႈလုၵ်ႈ။ ဢေႃႈၶႃႈ။ လူႇပၼ် ၵႆႉလူႇပၼ်ၵူႈပီပီယဝ်ႉ တေပဵၼ်ၽွၼ်းလီ။ ၵွပ်ႈပိူဝ်ႈဝႃႈ ဝၼ်းၸၼေႇ ဝၼ်းသဝ်ၼႆႉၵေႃႈ မၼ်းတေလီၵႂႃႇ ပေႃး 49 ၼႆႉ တေလီၶိုၼ်ႈထႅင်ႈဢႃႈၼႃႇ။ ၵွပ်ႈပိူဝ်ႈ လုၵ်ႈၶဝ် ၵူဝ်းၵႆႇတႆႈယူႇတႃႇသေႇ ထိုင်ၽွင်းယၢမ်းပိူၼ်ႈတေပိုတ်ႇၽုၺ်ႇပၼ်ၼေႃႈ။ ဢေႃႈၶႃႈ။ ၵူၺ်းၼႃႇ လုၵ်ႈၶဝ်ၵေႃႈ ယႃႇပေၽႃႈဝၢင်း လွင်ႈတၢင်း လွင်ႈတီႈဝႃႈ ၵၢပ်ႈသွမ်းၼႆႉ လွင်ႈတၢင်းၵူဝ်းၵႆႇၸိူဝ်းၼႆႉၼႃႇ။ မိူၼ်ၸိူင်ႉၼင်ႇ ႁဝ်းဢမ်ႇႁဵတ်းၼမ် ႁဵတ်းသႂ်ႇၵႅင်ႉသႂ်ႇၵွၵ်း ၵႂႃႇၵၢပ်ႈၵႂႃႇလူႇႁႅၼ်ႉၵေႃႈလႆႈၶႃႈ။ လႆႈ လႆႈၶႃႈ။ ႁဝ်းၵေႃႈ သူးတွင်းတိူင်ႇၶႃႈ။ မွၵ်ႇလၢတ်ႈတႆႈတဵၼ်းႁွမ်ၸဝ်ႈၶုၼ်သိၵျႃးၼၼ်ႉ လၢတ်ႈပၼ်ၼႃႈၽြႃး လၢတ်ႈၸဝ်ႈတီႈပႃး တီႈႁဝ်းယူႇၼၼ်ႉၼႃႇ ဝႃႈႁဝ်းတေၵႂႃႇလူႇပၼ်ပေႃႈၼႃႇ တေလူႇၵႂႃႇပၼ်လုၵ်ႈၼႃႇ။ ၵႂႃႇလူႇတီႈဝတ်ႉ တီႈဝတ်ႉလွၼ်းၸၼ်ၶႃႈၼေႃႈ။ ၸဝ်ႈဝႃႈ ၵႂႃႇလူႇတီႈၼၼ်ႈ တီႈလုၵ်ႈဢွၼ်ႇၽၢၼ်ပေႃႈၽၢၼ်မႄႈၼၼ်ႉၼႃႇ။ ဢေႃႈ ဢေႃႈၶႃႈ။ မၼ်းတေပဵၼ်ပုၼ်ႈၽွၼ်းလီၼႃႇ။ ၵွပ်ႈပိူဝ်ႈ ဢႃႇယွႆႇမၼ်း ထိုင်ၽွင်းယၢမ်းတီႈတေလႅၵ်ႈလၢႆႈဢႃႈ ပေႃး 50 ၶိုၼ်ႈပႃႈၼိူဝ်ၵေႃႈ တေလႅၵ်ႈလၢႆႈၵႂႃႇထႅင်ႈၼႃႇ။ ဢေႃႈၶႃႈ ၸူမ်းၶႃႈပေႃႈ။ ၵိရိၵႄႈၶႆၼင်ႇၼႆၼႃႇလုၵ်ႈ။ ဢေႃႈၶႃႈ။ မႂ်ႇသုင် ယိၼ်းလီလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈၸရေးၶႃႈ။ ဢေႃႈၶႃႈ။ ၶႃႈ ၶႂ်ႈယွၼ်းထၢမ်ဝႃႈ လိူၼ်မူၼ်းမႃးၼႆႉ ဝၼ်းသိၼ်မႃးၼႆႉၼႆႉ ပိူၼ်ႈဢၼ်တူၺ်းလဵင်ႉၸဝ်ႈတီႈ ဝၼ်းလႂ်လီၶႃႈ။ ပေႃးဝၢႆးဢွၵ်ႇဝႃႇလႄႈ ပေႃးတေလဵင်ႉၶွင်လိပ်းၶွင်ၶဵဝ်ၵေႃႈ ပဵၼ်ဝၼ်းထီႉ 9 ၼေႃႈ။ ၵျႃႇသပတေး ဝၼ်းၽတ်းထီႉ 9 ၸၼေႇ ဝၼ်းသဝ်ထီႉ 11 လႆႈလီၼႃႇ။ ဢေႃႈ ပေႃးဝၼ်းဢွၵ်ႇဝႃႇၵွၼ်ႇၶႃႈၼေႃႈ။ ဝၢႆးဢွၵ်ႇဝႃႇလႄႈ ဝၢႆးဢွၵ်ႇဝႃႇ ဢွၵ်ႇဝႃႇဝၼ်းထီႉ 7 ၼေႃႈ။ ဝၼ်းထီႉ 8 ၼၼ်ႉ ပဵၼ်ၽြႃးလူင်းမိူင်းၼေႃႈ။ ၼႃႈၶဝ်ႈဝႃႇတႄႉ ဢမ်ႇလႆႈၶႃႈၼေႃႈ။ ၼႂ်းဝႃႇၼႆႉ လဵင်ႉၶဝ်ႈမုၼ်းၼမ်ႉၼူမ်းၵူၺ်းလႆႈယူႇၼေႃႈ။ မီးဝၼ်းထီႉ 3 ထီႉ 4 ဝၼ်းထီႉ 2 ထီႉ 3 ဝၼ်းထီႉ 2 ထီႉ 3 ၼႆႉ လဵင်ႉၶဝ်ႈမုၼ်းၼမ်ႉၼူမ်းၸိူဝ်းၼႆႉလႆႈ ၵူၺ်းၼႃႇ ဢမ်ႇလီမီးၶွင်လိပ်းၶွင်ၶဵဝ်ၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ယူႇတၢင်းလႂ် ယူႇတၢင်းလႂ် ယူႇတၢင်းလႂ်။ ဢေႃႈ ယူႇတၢင်းမိူင်းၽၢင်ၼႆႉဢေႃႈ။ မိူင်းၽၢင်ၼႆႉ ပုၵ်ႉၸေႃႇတဵၼ်းတီႈလႂ်လႃႇၼႆႉ။ ပုၵ်ႉၸေႃႇတဵၼ်း ၼမ်ႉပေႃႇသဝႃးၶႃႈဢေႃႈ။ ယိၼ်းလီၸွမ်းၸွမ်းၶိုၼ်း ယႃႇမႂ်ႇသုင် ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုမ်ႇဢမ်ႇသဵင်ႈၼႃႇ။ ဢေႃႈၶႃႈ ဢေႃႈၶႃႈ ဝၼ်းသဝ်ၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ ယိၼ်းၸူမ်းၼမ်ၼမ်ၶႃႈ ဢေႃႈၶႃႈ။ မႂ်ႇသုင်ၶႃႈ။ ပေႃႈၶႃႈ ၶႃႈတၢမ်ပေႃႈ ပႆႇသိုဝ်ႉလူတ်ႉၼႆႉ သိုဝ်ႉဝၼ်းလႂ်လီၶႃႈပေႃႈ။ ၵိူတ်ႇဝၼ်းသင်လႃႇလုၵ်ႈ။ ၽူဝ်ၶႃႈတႄႉ ပဵၼ်ၵူၼ်းဝၼ်းဢင်းၵၢၼ်းၶႃႈ။ ၶႃႈပဵၼ် ၶႃႈတႄႉဢမ်ႇႁူႉ ႁဝ်းပဵၼ်ၵူၼ်းလွႆၶႃႈ။ မၼ်းၸိုဝ်ႈၶႃႈတႄႉ ၸိုဝ်ႈၼၢင်းဢိင်ႇဢေႃႈ တေဝႃႈပဵၼ်ဝၼ်းတိတ်ႉဝၼ်းသင် ၵေႃႈဢမ်ႇႁူႉၶႃႈ။ လႆႈၶႃႈ။ မိူဝ်ႈၽုၵ်ႈ ၸွင်ႇထၼ်းႁိုဝ်လုၵ်ႈ။ သွၵ်ႈၵျႃႇ ဝၼ်းသုၵ်း တီႈ 3 ၶႅမ်ႉၼႃႇလုၵ်ႈ။ ဢေႃႈ ဝၼ်းၵမ်ႈ ၶႃႈ ဝၼ်းၽွၵ်ႈၽူဝ်ႁဝ်းၼေႃႈ။ တေလႆႈလိူၵ်ႈယၢမ်းမၼ်းၶႃႈပေႃႈ။ ဢွၼ်တၢင်းၵၢင်ဝၼ်းတဵင်ႈ ၶႅမ်ႉၼႃႇလုၵ်ႈ။ ဝၼ်းသွၵ်ႈၵျႃႇ ဝၼ်းသုၵ်း တီႈ 3 ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ။ ယႃႇပေၸႂ်ႉသီၶၢဝ် ယႃႇပေၸႂ်ႉသီလိူင်ၼႃႇလုၵ်ႈၼႃႇ။ တွင်ႈဢဝ်သီသင်ၶႃႈ။ ဢဝ်သီလႅင်ၵေႃႈလႆႈၼေႃႈ၊ သီမူၼ်ႇၵေႃႈလႆႈၼေႃႈ၊ မူၼ်ႇထဝ်ႈမူၼ်ႇၼုမ်ႇၼႆႉ သွမ်ႇထဝ်ႈသွမ်ႇၼုမ်ႇၼႆႉ သီလႅင်ၼႆႉ ၸိူဝ်းၼႆႉလႆႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ယူႇတၢင်းလႂ်ၵၼ်လႃႇလုၵ်ႈ။ ယူႇတီႈမိူင်းၽၢင်ၼႆႉၶႃႈပေႃႈ။ ဢေႃႈ မိူင်းၽၢင်ၼႆႉ ပဵၼ်ၸႃႇတိမိူင်းလႂ်ၼႆႉ။ ပဵၼ်ၸႃႇတိၵေးသီးၶႃႈ ဢေႃႈပေႃႈ။ ပဵၼ်ၵေးသီး မၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်း မႃးယူႇမိူင်းၽၢင် ယူႇမိူင်းၽၢင် ပုၵ်ႉၸေႃႇတဵၼ်းတီႈလႂ်လႃႇ။ ပုၵ်ႉၸေႃႇတီႈၼမ်ႉမေႃႇသဝႃးၶႃႈပေႃႈ။ ၼမ်ႉမေႃႇသဝႃး လႆႈလီၼႃႇ ၶတ်းၸႂ်ဢဝ်ၸႂ်ၵၼ် မႅတ်ႉတႃႇယူႇလူၺ်ႈၵၼ်ၼႃႇ။ ဢေႃႈၶႃႈ ၸူမ်းၶႃႈ။ မႂ်ႇသုင် ယိၼ်းလီလုၵ်ႈ။ ၽႅဝ်ႁွတ်ႈထိုင်မႃးယဝ်ႉၼႃႇ ၶၢဝ်းဢွၵ်ႇဝႃႇ တူဝ်လႄႈၼူၵ်ႉဢွၼ်ႇၵႃႈၸွမ်းၵေႃႉ သဵင်ၵွင်သဵင်မွင်းပၼ်ယူႇၵိုၼ်းၼႃႇၼႃႇ မိူဝ်ႈၽႅဝ်ႁိူၼ်းၵေႃႈမီးၼႂ်းတႃ ႁူင်းၾႆးပွႆႇၶိုၼ်ႈမိူဝ်း ၸွမ်းလူမ်းလီသိူဝ်း မၢဝ်ႇမၢဝ်ႇသၢဝ်ၶဝ်မိူဝ်း ယွၼ်းသူးႁူမ်ႈၵၼ် ႁူင်းၾႆးၶဵဝ်သွၼ်ၶွင် ပႅပ်ႇလႅင်းၵေႃႈႁၵ်ႉပႅင်းမီးၼႂ်း ဢမ်ႇမိူၼ်ပိူၼ်ႈမီးၸူးၼေႃႈ ၶၢဝ်းဢွၵ်ႇဝႃႇ သၢႆတေလႆႈၵႂႃႇမူၼ်ႈၸွမ်းၽႂ် ႁၼ်မႅၼ်ႈသၢဝ်လဝ်းလဝ်းဢွၼ်ႇ ဢၼ်တေၶိုၼ်ႈ ၸွမ်းၵွင် သႅင်ၵွင်သဵင်မွင်းပၼ်ယူႇၵိုၼ်းၼႃႇၼႃႇ မိူဝ်းၽႅဝ်ႁိူၼ်းၵေႃႈမီးၼႂ်းတႃ ႁူင်းၾႆးပွႆႇၶိုၼ်ႈမိူဝ်း ၸွမ်းလူမ်းလီသိူဝ်း မၢဝ်ႇမၢဝ်ႇသၢဝ်ၶဝ်မိူဝ်း ယွၼ်းသူးႁူမ်ႈၵၼ် ႁူင်းၾႆးၶဵဝ်သွင်ၶွင် ၼမ်လႅင်းၵေႃႈႁၵ်ႉပႅင်းမီးၼႃႇ။ ဢမ်ႇမိူၼ်ပိူၼ်ႈမီးၸူးၼေႃႈ ၶၢဝ်ႇဢွၵ်ႇဝႃႈ ၸၢႆးတေလႆႈၵႂႃႇမူၼ်ႈၸွမ်းၽႂ် ႁၼ်မႅၼ်ႈသၢဝ်လဝ်ႈလဝ်ႈဢွၼ်ႇဢၢၼ်းတေၶိုင် ဢွမ်မၼ်းလၢတ်ႈၼႆယဝ်ႉၵေႃႈႁၵ်ႉႁိုင် ၽႅဝ်ႁွတ်ႈထိုင်မႃးယဝ်ႉၼႃႇ ၶၢဝ်ႇဢွၵ်ႇဝႃႈ တူဝ်လႄႈၼူၵ်ႉဢွၼ်ႇၵႃႈၸွမ်းၵွင် သႅင်ၵွင်သဵင်မွင်းပၼ်ယူႇၵိုၼ်းၼႃႇၼႃႇ မိူဝ်းၽႅဝ်ႁိူၼ်းၵေႃႈမီးၼႂ်းတႃ ႁူင်းၾႆးပွႆႇၶိုၼ်ႈမိူဝ်း ၸွမ်းလူမ်းလီသိူဝ်း မၢဝ်ႇမၢဝ်ႇသၢဝ်ၶဝ်မိူဝ်း ယွၼ်းသူးႁူမ်ႈၵၼ် ႁူင်းၾႆးၶဵဝ်သွင်ၶွင် ၼမ်လႅင်းၵေႃႈႁၵ်ႉပႅင်းမီးၼႃႇ။ ဢမ်ႇမိူၼ်ပိူၼ်ႈမီးၸူးၼေႃႈ ၶၢဝ်ႇဢွၵ်ႇဝႃႈ ၸၢႆးတေလႆႈၵႂႃႇမူၼ်ႈၸွမ်းၽႂ် ႁၼ်မႅၼ်ႈသၢဝ်လဝ်ႈလဝ်ႈဢွၼ်ႇဢၢၼ်းတေၶိုင် ဢွမ်မၼ်းလၢတ်ႈၼႆယဝ်ႉၵေႃႈႁၵ်ႉႁိုင်။ ၸူမ်းတႄႉတႄႉၶႃႈ ၶႃႇရဝႃႉ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ် တၢင်းၵေးၸူး ယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉပဵၼ်ၵူၼ်းဝၼ်းၵျႃႇသပတေး ဝၼ်းၽတ်းၶႃႈ ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉၵေႃႈ မီးတၢင်းၽင်သတိ လွင်ႈၽေး ၵူႈသမ်ႇၵူႈလွင်ႈ ၵႃႇယ ဝၸီႇ မၼေႃးၵၢမ်ႇၼေႃႈ တီႈတေမႃးတိူဝ်းတုပ်ႉသႂ်ႇႁဝ်းၼႆႉ ၸႃႉၸိူဝ်းၼႆႉ တေလႆႈတူၵ်းတၢင်းလူႉတၢင်းသုမ်း ႁဵတ်းႁႂ်ႈၼႃႈႁိုၼ်းတႃယဵတ်ႈတႅၵ်ႇယႃႈ ႁဵတ်းႁႂ်ႈလႆႈယုင်ႈယၢႆႈ လႆႈပၢႆႈပႅတ်ႈၵၼ်ၼႆႉ ၸႃႉၸိူဝ်းၼႆႉၵေႃႈ ထိုင်ၽွင်းယၢမ်းဝၼ်းလီဝၼ်းထုၼ်းမႃး ထိုင်ၽွင်းယၢမ်းလိူၼ်မႂ်ႇလိူၼ်မူၼ်းမႃး လိူၼ်လွင်ႈလိူၼ်လပ်းမႃးၼႆႉၵေႃႈ ယႃႇပေလိုမ်းၶႃႈ ပီႈၼွင်ႉႁဝ်းၶႃႈ ၶတ်းၸႂ်ၵျိူဝ်းၸႃးၼင်ႇႁိုဝ် ၵၢမ်ႇၸတႃႇဝႃႇသၼႃႇႁဝ်း တဵမ်မွၵ်ႈတဵမ်မွင်း တူၵ်းထွင်ႇယူႇၼႂ်းသၽႃႇဝ ဢယွႆႇဢယွႃႇ သၵ်ႉၵႃႇႁိုဝ်သေတႃႉၼႆၵေႃႈ ၼင်ႇႁိုဝ်ႁဝ်းၶႃႈ တေပဵၼ်ႁိူၼ်းပဵၼ်ယေး ပေႃႈမႄႈ တေယူႇလူၺ်ႈၵၼ်လႆႈ တေႃႇၸူဝ်ႈတေႃႇပၢၼ် လုၵ်ႈလၢၼ် တေဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈၼေႃႈ။ ဝၼ်းဢွၵ်ႇဝႃႈ ဢင်ႇၵႃႇတီႈၸဵတ်း တႆႈၽႆးဢွၵ်ႇဝႃႈ တႆႈတဵၼ်းဢွၵ်ႇဝႃႈ ယႃႇပေလႆႈၵၢတ်ႇလႆႈၸႃႉ တႃႇတီႈတေလႆႈၵူဝ်းၵႂၢႆႇတႆႈၶႃႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ပီႈၼၢင်းလႃႉ ပီႈၸၢႆးၶမ်းသႅင် သီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ပေႃးယူႇတၢင်းဢၼ်ၼႆႉ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉ ပုၵ်ႈၸေႃႇလႆႈ တီႈသႅင်ၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ ဢႃႇၵူဝ်းမႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ၸိၼ်းၸႅင်ႈၸေး မိူဝ်ႈလဵဝ်ပိူၼ်ႈသုတ်ႇၶၢႆမႃး ၽိုတ်ႉၽိုတ်ႉယူႇတီႈႁိူၼ်း မႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈ ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉမုင်ႈပွၵ်ႉ သၼ်ယွမ်သၢမ်ပူ သႅၼ်ႁႆမႁႃထၢတ်ႈဢေႃႈ မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင်ဢေႃႈ။ ပေႃးယူႇၼႂ်းဝဵင်းဝဵင်းႁႅင်ၵေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ၼွင်ႉၼၢင်းပေႇ သႅင်ဢိင်ၽိမ် သႅင်ဢေႃးရဝၼ်း ၸပ်းၵၼ်တင်းသႅင်ၼမ်ႉမၼ်း ပေႃတေႃထေႃ သႅင်ၵဝ်ႇ ၸပ်းၵၼ်တင်းသႅင်တီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ ပၢႆပေႃးမိူဝ်ႈၼႆႉၵေႃႈ ပိူဝ်ႈပဵၼ်ဝၼ်းၵျႃႇသပတေး ဝၼ်းၽတ်းၼႆလႄႈ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇ တႃးသီႁိူၼ်းသီယေး ၽူဝ်မေးတေသိုဝ်ႉ ထူင်ပႅၵ်ႉတိုၵ်ႉပႅၵ်ႉတႃႇ တီႈတေဝႆႉႁွမ်သိမ်းငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေးတေၼုင်ႈၶူဝ်းလဵင်းႁၢင်ႈၶိူင်ႈ ပဵၼ်ၵူၼ်းၵျႃႇသပတေးဝၼ်းၽတ်း ၺႃးဝၼ်းၵျႃႇသပတေးဝၼ်းၽတ်း ပိူၼ်ႈလႄႇၵၼ်သုင်သွင်ၸႂ် သီလမ်သီၵမ်ႇထဝ်ႈ သီသွမ်ႇထဝ်ႈ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ ပိူၼ်ႈလႄႇၵၼ်သုင်သွင်ၸႂ် သီသွမ်ႇၼုမ်ႇၶႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေးတေႁွမ်ၼမ်လိူင်ႇၵိုၼ်းလႆႈ လႄႇၵၼ်သုင်သွင်ၸႂ် သီလႅင်သီပိူင် မၢၵ်ႇၸွၵ်းသီၶမ်း မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်သွင်ၸႂ် သီၶၢဝ်သီၶဵဝ်သီမူၼ်ႈထဝ်ႈမူၼ်ႈၼုမ်ႇ ၵၢမ်ႇၸတႃႇဝႃႇသၼႃႇ ၵူၼ်းၵျႃႇသပတေးဝၼ်းၽတ်းၶႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ၼႂ်းဝဵင်းပုၵ်ႈၸေႃႇလႆႈ တီႈသႅင်မႄႈပႃႈမႃးလီး ယူႇတီႈတၢင်းၽႄသီၸုမ်ႇ ႁိမ်းၵဵတ်ႉၵႃႇ တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်း ႁူင်းလဵၵ်ႉဝၢၼ်ႈမေႃႇ ဢိူင်ႇပုင်ႇယၢင်ႇၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်းၵၼ်ၶႃႈ ပေႃးတိုၵ်ႉယူႇၼႂ်းဝႃႇၼႆၵေႃႈ ငိူင်ႉဝႄႈၶွင်လိပ်းၶွင်ၶဵဝ် တီႈပဵၼ်ၼိူဝ်ႉပဵၼ်ပႃ ၵူၺ်းၼႃႇ လဵင်ႉမၢၵ်ႇမႆႉ ၶဝ်ႈမုၼ်းၼမ်ႉၼူမ်း ဢေႃႇၸႃႇဢႃႇႁႃႇရ တၢင်ႇမဵဝ်းလႆႈၼေႃႈ ပီႈၼွင်ႉႁဝ်းၶႃႈ။ မီးဝၼ်းထီႉ 3 ဝၼ်းထီႉ 4 လဵင်ႉလႆႈလီၶႃႈၼေႃႈ မိူဝ်ႈၽုၵ်ႈမိူဝ်ႈႁိုဝ်းၶႃႈ။ ၵူၺ်းၼႃႇဝႃႈ ပေႃးတေလဵင်ႉဝၢႆးဢွၵ်ႇဝႃႇၵေႃႈ ၵျႃႇသပတေး ဝၼ်းၽတ်းထီႉ 9 ၸၼေႇ ဝၼ်းသဝ်ထီႉ 11 ၼၼ်ႉ ၶႅမ်ႉလီၼႃႇၶႃႈ။ ဝၢႆးဢွၵ်ႇဝႃႇ လဵင်ႉၶွင်လိပ်းၶွင်ၶဵဝ်လႆႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ဝၢင်းယႂ်ႇထၢၼ်ႈလႂ် ပုၵ်ႈၸေႃႇၵူဝ်းၵႆႇလႆႈ တီႈလဵဝ်ၵူၺ်းၶႃႈ တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႈၽႃႈၵၢင် ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းၽသိတ်ႉ ၽသိတ်ႉ ၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ၵူၺ်းၼႃႇဝႃႈ ၵမ်ႇၸတႃႇဝႃႇသၼႃႇ ၵူၼ်းၵျႃႇသပတေး ဝၼ်းၽတ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၼၼ်ႉ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း ၵျႃႇသပတေး ဝၼ်းၽတ်းၶႃႈ။ ပီႈၼွင်ႉတၢင်း ပၵေႃႇလမ် ပၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်း သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်လဵင် ယဵပ်ႉၶူဝ်လဵင် ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉဢေႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၶႃႈ။ ၶႃႈ ၶႂ်ႈယွၼ်းသၢမ်ပေႃႈဢိတ်းၶႃႈ။ ဢေႃႈ လွင်ႈသင်လႃႇလုၵ်ႈ။ ဢေႃႈ မိူဝ်ႈလဵဝ်ၼႆႉၶႃႈ ၶဝ်ယၢႆႉထပဵၼ်းမႃးတၢင်းၼႂ်းမိူင်းၼႆႉၶႃႈဢေႃႈ ၼႂ်းလွႆသၵဵတ်းၼႆႉၶႃႈဢေႃႈ ပေႃႈဢေႃႈ ၼႃႈၶႃႈ။ ဢေႃႈ ယၢႆႉၶဝ်ထပဵၼ်းလုၵ်ႈၼႆႉ လႆႈမိူဝ်ႈလႂ်ၶႃႈ ပေႃႈၶႃႈ။ လုၵ်ႈၵေႃႈပဵၼ်မႄႈသၢဝ်ႁဵတ်းၼႃႇ။ လုၵ်ႈၵိူတ်ႇဝၼ်းၸၼေႇ ဝၼ်းသဝ်ၼႆၼေႃႈ။ ဢမ်ႇၸႂ်ႈၶႃႈ လုၵ်ႈပႆႇတေၼႃႈႁိူၼ်း ၼင်ႇတိုၵ်ႉပဵၼ်မၢဝ်ႇပဵၼ်သၢဝ်ၵၼ် ၶဝ်ယၢႆႉၶဝ်မႃးယူႇတၢင်းၼႆႉႁိုင်ယဝ်ႉၵေႃႈ မီးဝၢၼ်ႈမီးႁၢင်ႈ ဢိတ်းဢွတ်းႁေၼႆၵေႃႈ ၵမ်းၼႆႉ ႁဝ်းတေယၢႆႉမႃးၸွမ်းႁေၼႆၶႃႈဢေႃႈ။ ၼႆႉဝၼ်းထီႉ 8 ထီႉ 9 လႆႈလီၼႃႇၶႃႈ ဝၢႆးဢွၵ်ႇဝႃႇၼႆႉၼေႃႈ။ ဢေႃႈ ဝၼ်းထီႉ 8 ဝၼ်းထီႉ 9။ သွင်ဝၼ်းၼၼ်ႉၼႃႇ ဝၼ်းထီႉ 8 ပဵၼ်ဝၼ်းၽြႃးလူင်းမိူင်း ဝၼ်းထီႉ 9 ပဵၼ်ဝၼ်းၵျႃႇသပတေး ဝၼ်းၽတ်း ၶႅမ်ႉၼႃႇၼေႃႈ။ ဢေႃႈ လႆႈသွင်ဝၼ်းၼႃႇလုၵ်ႈၼႃႇ။ ပဵၼ်ၼင်ႇၼႆၵေႃႈ မၼ်း လၢတ်ႈၸဝ်ႈတီႈၸဝ်ႈတၢင်းပႃးၼေႃႈ ပေႃႈမႄႈလုၵ်ႈၵၼ် ယူႇလူၺ်ႈၵၼ်လႆႈ ၶႅမ်ႉၼႃႇလုၵ်ႈၼႃႇ။ ဢေႃႈၶႃႈ ဢေႃႈၶႃႈ။ မၼ်းပဵၼ်တွင်းၸႂ်ဝၼ်းမူၺ်ႉ ၵူၼ်းထဝ်ႈၵူၼ်းၵႄႇ တွင်းပဵၼ်ၼင်ႇၶႃႈ ပေႃႈၶႃႈ။ ပဵၼ်ၼင်ႇ သွင်ဝၼ်းၼၼ်ႉ ပဵၼ်ဝၼ်းထုၼ်းၶႃႈ ပဵၼ်ဝၼ်းလီၶႃႈၼႃႇ။ ပေႃႈမႄႈ မၼ်းၵိူတ်ႇဝၼ်းသင်လႃႇ။ ဢေႃႈ ပေႃႈမႄႈၼႆႉ ၵိူတ်ႇဝၼ်းဢင်းၵၢၼ်းၶႃႈ။ ဢေႃႈ ဢေႃႈ လႆႈၶႃႈ ဝၼ်းထီႉ 8 ထီႉ 9 သွင်ဝၼ်း လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႇ။ ဢေႃႈ လႄႈ ဢမ်ႇလုၵ်ႉ ဢမ်ႇဝၼ်းတိတ်ႉၶႃႈ ဢေႃႈ ၼၼ်ႉ။ လႆႈၶႃႈ မၼ်းပဵၼ်ႁၢင်ႈၶႃႈ။ ဢေႃႈၶႃႈ ယိၼ်းလီၶႃႈလုၵ်ႈ။ ဢေႃႈၶႃႈ ၶႃႈ မႂ်ႇသုင်ၶႃႈ။ ၶႃႈ ၶႃႈ ၶႃႈ။ ၼမ်ႉလႅင်းႁိူဝ်းသွတ်ႇတူဝ်မႃး ဝၢႆႇတူၺ်းမုင်ႈတူၺ်းတၢင်းလႂ်ၵေႃႈ ႁၼ်ၽႆးလႅင်းသေ ဢူင်ၽႆးမိၼ်ၶိုၼ်ႈၽႃႈၵႂႃႇ ၵႅၼ်ႇလီမူၼ်ႈသိူဝ်းၶမ်းၶိုၼ်ႈဢွၵ်ႇၵႂႃႇၼႆ သဵင်မွင်းၵွင်သွတ်ႇဢူၼ်မွင်း ၵၢင်ပွႆးၼူၵ်ႉတူဝ်ၵႃႈပၼ်ၵွင် မၢင်ၸိူဝ်းၵျွၵ်ႉၵႅၼ်ႇပတ်း ၶႅပ်းသေ ၵႃႈလၢႆယူႇ။ ငႄႈၽိင်ႈထုင်းမိူဝ်ႈၼၼ်ႉ ပၼ်ႁၢႆ မၢဝ်ႇသၢဝ်ၶဝ် ၶႅၼ်းလီၸေႃႇလီမူၼ်ႈသိူဝ်း မိူၼ်ၽိုင်ႈမႅင်း ၸွမ်းၶွင်မွၵ်ႇၶွင်သေယဝ်ႉ ၵဝ်ပၼ်ၵၼ်ၼႂ်းၵႄႈပွႆး လၵ်ႉလွမ်သွပ်းသႅပ်းဢုပ်ႇၵၼ် ဢမ်ႇၶႂ်ႈလပ်းၶႂ်ႈၼွၼ်း တေႃႇမိူင်းလႅင်းယဝ်ႉ။ ၼိူဝ်ၾႃႉလႄႈ ၽႅၼ်ႇလိၼ်မႂ်း သႂ်ႇႁိူင်းႁိုဝ်လႅင်းမိူၼ်ၼင်ႇၵႃႈ ၸဵမ်ၵူၼ်းလႄႈၽီ လွင်ႈတၢင်းၶီ ႁိုဝ်မီးလႃႇ ၵႅၼ်ႇလီမူၼ်ႈသိူဝ်း ၶမ်ႈၶိုၼ်းဢွၵ်ႇဝႃႈၼႆ။ သဵင်မွင်းၵွင်သွတ်ႇဢူၼ်မွင်း ၵၢင်ၽွႆႈၼူၵ်ႉတူဝ်ၵႃႈပၼ်ၵွင် မၢင်ၸိူဝ်းၵျွၵ်ႉဝႅၼ် ပတ်ႉၶႅပ်းသေ ၵႃႈလၢႆယူႇ ၽိင်ႈငႄႈၽိင်ႈထုင်းမိူဝ်ႈၼၼ်ႉ ဢမ်ႇပၼ်ႁၢႆ မၢဝ်ႇသၢဝ်ၶဝ် ၶႅၼ်းလီၸေႃႇလီမူၼ်ႈသိူဝ်း မိူၼ်ၽိုင်ႈမႅင်း ၸွမ်းတွင်ႇမွၵ်ႇၶွင်သေယဝ်ႉ ၵဝ်ပၼ်ၵၼ်ၼႂ်းၵႄႈပွႆး လၵ်ႉလွမ်သွပ်းသႅပ်းဢုပ်ႇၵၼ် ဢမ်ႇၶႂ်ႈလပ်းၶႂ်ႈၼွၼ်း တေႃႇမိူင်းလႅင်းယဝ်ႉ။ ၼိူဝ်ၾႃႉလႄႈ ၽႅၼ်ႇလိၼ်မႂ်း သႂ်ႇႁိူင်းႁိုဝ်လႅင်းမိူၼ်ၼင်ႇၵႃႈ ၸဵမ်ၵူၼ်းလႄႈၽီ လွင်ႈတၢင်းၶီ ႁိုဝ်မီးလႃႇ ၵႅၼ်ႇလီမူၼ်ႈသိူဝ်း ၶိုၼ်းမိူဝ်းဢွၵ်ႇဝႃႈၼႆ။ ၶိုၼ်းဢွၵ်ႇဝႃႈၶႃႈ ၶွင်ၸၢႆးလူင်တိပ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉၶႃႈ၊ ၸိူဝ်းၸႃႉယူႇယၢၼ်ၵႆၵေႃႈ ၼႅတ်ႈႁၢင်ႈႁႅၼ်းၶႃႈ ၼင်ႇႁိုဝ်တေတၼ်းၶိုတ်း ထႃႈဝုၼ်ႇပုၼ်ႈၽွၼ်း တီႈႁဝ်းတေမႃးၵူႈၵၢႆႇတႆႈ တႆႈၽႆးဢွၵ်ႇဝႃႈ တႆႈတဵၼ်းဢွၵ်ႇဝႃႈ ဢင်ႇၵႃႇတီႈ 7 လိူၼ် 11 မူၼ်းၶႃႈ။ ပီႈၼွင်ႉလွႆဝႃးဝီး လွႆၸၢင်ႉ ပုၵ်ႉၸေႃႇတီႈမႄႈသူၺ်ႇဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမႄႈၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ဢေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီႇ ၼိူဝ်ႁူင်းလီလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႇ ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢူတ်းႁိူၼ်းတႅၵ်ႇ သီလႅင်လႅင် ပုၵ်ႉၸေႃႇတီႈၼၼ်ႈ။ မိူဝ်ႈၽုၵ်ႈ တေၵႂႃႇပုၵ်ႉၸေႃႇမႃးဝႆႉဢေႃႈ တီႈၵျွင်းဝတ်ႉၽြႃးသိင်ၶႃႈ လႆႈၶႃႈ တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈၵေႃႈ ၶိုင်ပွင်ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ။ မိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 3 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵႃႈ ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုင်ၺႃး ပဵၼ်လိူၼ် 11 မႂ်ႇ ၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ဝၼ်းမူၼ်ႈ ဝၼ်းပျေႃႇ ဝၼ်းယုမ်ႉ ဝၼ်းၶူဝ်ဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ် ပဵၼ်ပီငူးဢွၼ်ႇၶႃႈ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ဢေႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိ ပုတ်ႉထၵယႃႇ မိူင်းၵလႃး မိူင်းဢိၼ်ႇတလီယႃးပုၼ်ႉၶႃႈ။ ၵူၺ်းၼႃႇဝႃႈ ပေႃးယူႇဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ၊ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းတႆးဢေႃႈ တႆးဝၼ်းဢွၵ်ႇဝႃႇ မိူၼ်ၼင်ႇၵၼ်ၼၼ်ႉၶႃႈ။ ယဝ်ႉၵေႃႈ ဝၼ်းၽြႃးလူင်းမိူင်း ပုတ်ႉထႁူး ဝၼ်းပုတ်ႉ တီႈ 8 လိူၼ် 11 လွင်ႈ 1 ၶမ်ႈၼၼ်ႉၶႃႈ။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶၢမ်ႈမိူင်းၵိုင်ၼႆႉ မႃးပူႇၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူၼ်းၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇ ၼႂ်းဝဵင်းတၢင်းယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼၼ်ႉ ပႅၵ်ႉသမ်ႉဝႃႈ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ ၸိူဝ်းၸႃႉ ဢမ်ႇလီတေၸႃႉႁဵတ်းတၢင်းသၢင်ႈပွင်ၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီႁဵတ်းၶႃႈ။ ယုၵ်ႉၶီႈတူၵ်းသႂ်ႇၼင်ပၢတ်ႇသွင် ၸိုဝ်ႈဝႃႈ ၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉပႃး ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း ပဵၼ်ဝၼ်းတူၵ်းလိုၼ်း ဢမ်ႇလီဢွၵ်ႇၵႂႃႇၵႃႉတၢင်းၵႆ တၢင်းၼမ်ႉတၢင်းႁိူဝ်း ၽီၵိၼ်ၽီ ဢမ်ႇလီမီးမႃႇသႃႇပၢင်သွမ်း ၽင်ၽီၽဝ်ၽီၶႃႈ ၸႃႉၸိူဝ်းၼႆႉ ငိူင်ႉဝႄႈၼေႃႈ။ ၵူၺ်းၼႃႇ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈၶႅမ်ႉၼႃႇ ၵွပ်ႈပိူဝ်ႈဝႃႈ တၢင်းႁိူင်းပိုင်ႈသႂ်ႇၽႃႉ တီႈသႅင်ႇၶီႈတူၵ်းသႂ်ႇၼင်ပၢတ်ႇသွင် ယဝ်ႉၵေႃႈ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶီႈတူၵ်းသႂ်ႇၼင်ပၢတ်ႇ 23 ၸိုဝ်ႈဝႃႈ တေႇသၼ်ႇထီႇယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉၽုၺ်ႇသႅင်ႇ ၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈ တၢင်းႁၢင်ႈၼၢင်းလီ ၵူၼ်း တၢင်းႁၢင်ႈလီ ၼၢင်းယိင်း ၵူၼ်းၸၢႆး မုၼ်ၽွင် သၼပ်ႉၶႃး ၼမ်ႉႁွမ်ၼႆႉ ၸႃႉၸိူဝ်းၼႆႉ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်းပႃးထႅင်ႈ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇၵေႃႈ ၶႅမ်ႉၼႃႇ ပဵၼ်ဝၼ်းမႁႃႇသလေႃးၵ ပူႇထဝ်ႈယွမ်ႉႁူဝ်ႁွၵ်ႇၵိၼ်မိူင်း ပဵၼ်ဝၼ်းၸူမ်ထႅင်ႈ ၼၼ်ႇတတိတ်ႉထိထႅင်ႈ ပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းၵုင်ႇယႂ်ႇ ပဵၼ်ဝၼ်းဢႃႇၼႃႇယႂ်ႇ လူဝ်ႇ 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 မိူဝ်ႈၽုၵ်ႈၼႆႉ ၶႅမ်ႉၼႃႇ တေၸႃႉၼုင်ႈၶူဝ်းလဵင်းမႂ်ႇ သိူဝ်ႈၵူၼ်မၢၵ်ႇႁူဝ် ၶႅပ်းတိၼ်ၵေႃႈလႆႈလီ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ။ သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၽုၵ်ႈၼႆႉ ၵူဝ်းၵႆႇတႆႈလႆႈ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၸိူဝ်းၸႃႉတေတႆႈပၼ် လုၵ်ႈလၢင်းလုၵ်ႈလၢၼ်ၵေႃႈယဝ်ႉ ၸႃႉၸိူဝ်းၼႆႉ ဢူဝ်ႈ ၶဝ်တေပဵၼ်ပွၵ်ႈမႃး ၸွမ်းလူတ်ႉၸွမ်းလႃး ၸွမ်းၵႃးၸွမ်းလေႃႉ ႁပ်ႉၵိၼ်ၸၢင်ႈတေႃႉတၢင်ႇ ၼင်ႇႁိုဝ်ၶဝ်တေလွတ်ႈၽေးလွတ်ႈလၢၼ်ႇ ၽေးၵၢင်ႉယၢၼ်ၵၢင်ႉ ဢွၵ်ႇတႃႇပႆတၢင်း တေလႆႈၵႂႃႇထိုင်ယိူင်းမၢႆ မႃးထိုင်ယိူင်းမၢႆၵၼ် တႆႈပၼ်ၶႃႈ။ မိူဝ်ႈၽုၵ်ႈၼႆႉ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းဢေႃႈ။ တၢင်းမိူင်းတႆးလႄႈမိူင်းထႆးၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ် တွၼ်ႈတီႈပဵၼ်မင်ႇၵလႃႇ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈႁူပ်ႉထူပ်းထိုၵ်ႇၺႃး တၢင်းယူႇလီတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇၶေႃႈ ယွၼ်းသူးတွင်းတိူင်ႇ သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း တီႈလႆႈၶႅပ်းပၵ်းပိူင် လႆႈယိူင်းမၢႆဝႆႉၵေႃႈ ၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်ႇႁၢပ်ႇၶၢမ်ႇ ဢဝ်ၸူဝ်ႈၵေႃႈယဝ်ႉ ၶဝ်ႈၵေႃႈႁိုင်ထိုင် ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး ဢုၵ်ႉၸႃႇပိၵ်ႉၸေး ငိုၼ်းၶမ်းၼၼ်ႉ ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈသေလႄႈ တၼ်းလႆႈပဵၼ်ပေႃႈၶႃႈမႄႈၸၢင်း လူင်းဢလၢင်းလွင်ႈလႂ် သၼ်ႇတႃႉၵၢင်ၸႂ် တီႈပၢတ်ႈထၼႃႇၼၼ်ႉၵေႃႈ ယူႇၵႂႃႇၵိၼ်ၵႂႃႇ ၶိုၼ်ႈယႂ်ႇတူဝ်းတွၼ်း ယုၵ်ႉယွၵ်ႈလႅၵ်ႈလၢႆႈ တၢင်းပဵၼ်ယူႇလီသေဢွၼ်တၢင်းသေၵဝ်ႇ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဢွၵ်ႇဝႃႈ ဢွၵ်ႇဝႃႈ ပီလႂ် မႃးယွၼ်းၼွင်ႉသမ်ႉၶွၼ်ႈႁူဝ် လွႆးလွႆးလွႆးၼႃႈ ၼွင်ႉသမ်ႉတွပ်ႇဝႃႈ ယူႇၵႂႃႇ ယူႇၵႂႃႇ ပီလႂ် ၶၢဝ်းယၢမ်းမၼ်းၵေႃႈပူၼ်ႉၵႂႃႇ ဢေႃႈ ၸႂ်ႁဝ်းၼႆႉ တိုၵ်ႉပဵၼ်မၢဝ်ႇလူင် ၶီၸႂ်ၸွမ်း လွင်ႈႁၵ်ႉႁဝ်းသူ မိူဝ်ႈလႂ်ႁဝ်း တေသိုဝ်ႉလႆႈယူႇ ပူႇယႃႇၵၼ်ပဵၼ်ႁိူၼ်းလူၺ်ႈ ၸွမ်းၵၼ်ၼေႃႈ။ ဢမ်ႇထၢင်ႇ ဢမ်ႇထၢင်ႇၵူဝ်ပဵၼ် ၶၢဝ်းယၢမ်းမၼ်းၵေႃႈပူၼ်ႉၵႂႃႇ ၸႂ်ႁဝ်းၼႆႉ တေၵူဝ်ပဵၼ်မၢဝ်ႇလူင် ယူႇၵႂႃႇ ယူႇၵႂႃႇ မိူဝ်ႈလႂ် ပေႃးၶၢဝ်းယၢမ်းမၼ်းပူၼ်ႉၵႂႃႇ ၶမ်းၼွင်ႉႁၵ်ႉၵေႃႈ ၶီပဵၼ်ၶၢဝ်လူင်။ ယႃႇဝူၼ်ႉၽိတ်းလႄႈ ႁဝ်းတင်းသူ တိုၵ်ႉလီဝူၼ်ႉသေ ၶတ်းၸႂ်ယူႇ ပူႇယႃႇၵၼ်ပဵၼ်ႁိူၼ်းလူၺ်ႈ ၸွမ်းၵၼ်လႄႈ။ ယႃႇႁႂ်ႈမီး သၢဝ်တင်းလႄႈမၢဝ်ႇ မၢဝ်ႇထဝ်ႈတင်း သၢဝ်ထဝ်ႈၼႆႉၼေႃႈ ပႅင်းႁၵ်ႉ ႁူမ်ႈယူႇလူၺ်ႈ ၸွမ်းၵၼ်လႄႈ။